မိူဝ်ႈၼႆႉ လပ်းမီးတီႈတၢင်ႇၼႃႇ 2552 ၼီႈ လိူၼ် 5 မႂ်ႇသုင်ၶိုၼ်းလႆႈ 3 ၶမ်ႈ ယၢဝ်း 1 ဝၼ်း ပီမႂ်ႇ 2 ဝၼ်း 1200 1570 ၼီႈ။ မိူဝ်ႈၼႆႉ ပီၸွမ်းၼင်ႇဝႃႈ ဢွၼ်ၵၼ် တွၼ်းၽြႃးပဵၼ်ၸဝ်ႈ ၶိုၼ်ႈၸွမ်းဝၼ်းမေႃႈ ႁဵတ်းၵၢၼ်လီၵုသူဝ်ႇ တီႈငိုၼ်းလူၺ်ႈ လွင်ႈၼႆႉႁေ တႃႇတေလၢတ်ႈၼႄလူၺ်ႈလွင်ႈသွၼ်းၼႃႇ လူၺ်ႈၶွင်ႁူဝ်ၶႃႈ ယဝ်ႉၼၼ်ႉၵေႃႈ သမ်ႉ ဢၼ်သွၼ်းၼၼ်ႉ မၼ်းမီးထႅင်ႈမူၼ်း လူၺ်ႈၶွင်ႁူဝ်ႁူၵ်းမူၼ်း ထႅင်ႈပွၵ်ႈၼိုင်ႈ ၵေႃႈတေလၢတ်ႈလူၺ်ႈလွင်ႈသွၼ်းၼၼ်ႉ ၶွင်တူဝ်ၼႆႉ ၵေႃႈယွၼ်ႉၼၼ်လႄႈၵေႃႈ သွၼ်းၼၼ်ႉ ဢပရိႁႃၼိယ ၸဵတ်းဢိူင်ႇၸဵတ်းပႃး လၵ်းဢၼ်ၵဝ်ႁေႃးဝႆႉၼၼ်ႉ ၵေႃႈတေဢဝ်ၼၼ်ႉၶိုၼ်းၼႆႉ ၵေႃႈယွၼ်ႉလုၵ်ႉၼၼ်ႉမၼ်း လွင်ႈလႆႈသွၼ်းၼင်ႇ လႆႈသွၼ်းလိူၼ်ႁႃႈၼႆႉ လိူၼ်ႁႃႈ လပ်းမီး ပီၶ ပီၼိူဝ်ၶေႃႈၵႂၢမ်း ဢၼ်ၵႆႉၸိုဝ်ႈဝႃႈ သၢင်းၵျၢၼ်ႇ ဢၼ်ဝႃႈၼၼ်ႉၼႆႉ မႃးမီးလင်လူင်ယူႇၼႂ်းႁူပီႈၼွင်ႉတႆး ၸပ်းၸႂ်ပီႈၼွင်ႉတႆးမႃး ၼႃႇဝႃႈ ပီယၢဝ်းၶၢဝ်းႁိုင်တႄႉတႄႉဝႃႈ ဢၼ်ၼႆႉမၼ်းဝႃႈၶၼ်တႄႉတႄႉ ဢၼ်ဝႃႈၼၼ်ႉ ၵေႃႈႁူႉၶေႃႈၼၼ်ႉ ၵေႃႈႁူႉၸိူင်ႉၼၼ် မၼ်းၼၼ်ႉၵေႃႈလႆႈ မၼ်းပဵၼ်ဢၼ်ဝႃႈ သၢင်းၵျၢၼ်ႇ ဢၼ်ဝႃႈၼႆႉ မိူၼ်ၼင်ႇႁၢင်ႈမီးတူဝ်မီးႁၢင်ႈၼၼ်ႉလႄႈ ပေႃးထိုင်ၶၢဝ်းလူင်းမႃးၵေႃႈ ယႃႇပႃးၵူၵ်ႉၵူၵ်ႉၵူၵ်ႉၼၼ်ႉလႄႈ လူင်းမႃးလူင်းၵူၼ်းၼႆႉ မႃးလွၵ်းၶိုၼ်ႈသွင်ၶိုၼ်းၼႆႉ ယဝ်ႉၵေႃႈ ပေႃးထိုင်ၶၢဝ်းဢၼ်ၶိုၼ်ႈမိူဝ်းၵေႃႈ ၶိုၼ်ႈမိူဝ်းၵႂႃႇ မိူၼ်ၵၼ်ၼၼ်ႉၼႆႉ ပေႃးထၢမ်မၼ်းၼႃႇ လိၵ်ႈသၢင်းၵျၢၼ်ႇဝႃႈ တႄႉလိၵ်ႈသၢင်းၵျၢၼ်ႇၼၼ်ႉ ပဵၼ်မေႃ ဢေႇၵႃႇၶရႃႇ ဢဝ်မိူဝ်ႈၵႂႃႇဢဝ်ဝႆႉ ပေႃးထၢမ်လႄႈ မိူၼ်ၼင်ႇဢၼ်ၼႂ်းလိၵ်ႈသင်ႇၵၢၼ်းလူၵ်ႈ ထၢမ်ထၢမ်လႄႈ ဝႃႈၼၼ်ၵေႃႈ သင်ဝႃႈႁူႉၼႆဝႃႈၶႃႈ။ ပီၵႂႃႇယဝ်ႉ ပီၵဝ်ႇလူင်းၵႂႃႇယဝ်ႉ ပီမႂ်ႇၶိုၼ်ႈမႃး ၶၢဝ်းႁဵတ်းၼႃးၵေႃႈ သင်ႇၵၢၼ်းလူၵ်ႈ ၶွင်လူင်ႁဵတ်းၼႃး ၶၢဝ်းႁဵတ်းႁႆႈၵေႃႈ ၶိုၼ်ႈမႃးႁဵတ်းႁႆႈ ၵမ်းၵမ်းၶိုၼ်းဝႃႈ ၸင်ႇဝႃႈပၢၵ်ႇၶၢဝ်း ၸင်ႇဝႃႈမႆႉႁူဝ်ႉ ၸင်ႇဝႃႈလူင်ႁဵတ်းၼႃး ၸင်ႇဝႃႈၶွင်ၼႃး ၸင်ႇဝႃႈပၢၵ်ႇၶၢဝ်း ႁဵတ်းၼႃးလူင် ပၼ်ၶိုၵ်ႉၵၼ် ၶိုၵ်ႉၶိုၵ်ႉယႂ်ႇယႂ်ႇ ပီယဝ်ႉပီၼႆႉ ၼၼ်ႉၸင်ႇဝႃႈ ၸင်ႇၶွင် သၢင်းၵျၢၼ်ႇဝၼ်းၵေႃႈ ဢမ်ႇလိူဝ်လႆႈ ၵူႈၼႃႈၶဝ်ၵေႃႈ ပေႃးၵူႈၼႃႈၶဝ်ဝႃႈ လူင်းမႃးၼႆ မၼ်းၵေႃႈလႆႈလူင်းဢေႃႈ။ ပေႃးၵူႈၼႃႈၶဝ်ဝႃႈ ၶိုၼ်ႈမႃးၵေႃႈ လႆႈၶိုၼ်ႈမိူဝ်းဢေႃႈ ၼႆဝႃႈၼႆ မိူဝ်းလႆႈၵၼ်ၼႃႇ။ ဢၼ်ဝႃႈၼၼ်ႉ ဢၼ်ၼၼ်ႉပဵၼ်လိၵ်ႈဢၼ်ၶိုၼ်ႈႁူႉတႄႉတႄႉၼၼ်ႉယူႇ မၼ်းဢမ်ႇၸႂ်ႈလိၵ်ႈဢွၵ်ႇဢေႃႈ။ မၼ်းၶႂ်ႈဝႃႈႁင်လႃႇၼႆ သၢင်းၵျၢၼ်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၸဝ်ႈႁၢင်ႈ မီးတူဝ်မီးၶိင်းၶႃႈ။ မၼ်းပဵၼ်ၶၢဝ်းယၢမ်း ဢၼ်ဝႃႈလႅၵ်ႈလၢႆႈၼႆၼၼ်ႉတူၺ်းၼႆႉ မၼ်းမီးတီႈပွင်ႇၼၼ်ႉ။ ၵူၺ်းၵႃႈ ၵႂၢမ်းၶေႃႈၼၼ်ႉတူၺ်း သြႃႇပေႇတၢင်ႇၶဝ် သြႃႇသႃႇလႃးၶဝ် ဢၼ်ၵႂၢမ်းဢၼ်ၸႂ်ႉတိုဝ်းပၼ်ဝႆႉယူႇ။ ပေႃးၸႂ်ႉတိုဝ်းပၼ်မၼ်းၼၼ်ႉ ၵေႃႈဝႃႈၼၼ် ၵူၼ်းဢၼ်ယွမ်းႁပ်ႉ ရမၼဝႃႇတၶဝ်ၼႆႉ တေဝႃႈၼႆ။ ၶဝ်ၸိူဝ်းၼၼ်ႉ မႄး ၶတ်းၶိုၼ်ႁႂ်ႈၵူၼ်းယူဝ်းယူဝ်း တေလႆႈသမ်ႉပေႃးယွမ်းႁပ်ႉဝႃႇတၶဝ်မႃးၼၼ်ႉ ၶဝ်ၸိူၵ်ႈတႆး ၸုင်ၸၼ်ဢဝ်ၵူၼ်းႁဝ်း ႁဵတ်းၾင်းၶဝ်ႈၵႂႃႇၼႂ်း ပိူင်တႃႇလႃးၶဝ်ဝႃႈ မၼ်းပဵၼ်ၸိူင်ႉၼၼ်။ ဢၼ်တႄႉတႄႉမၼ်းၵေႃႈ ဢမ်ႇၸႂ်ႈ ဝႃႇတဢၼ်ၼႆႉ လုၵ်ႉတီႈလႂ်မႃးၼႆ လုၵ်ႉမႃးတၢင်းဢိၼ်ႇတိယ။ ၽြႃးပဵၼ်ၸဝ်ႈ ဢၼ်ႁဝ်းၼပ်ႉယမ်ယူႇၼႆႉၵေႃႈ သမ်ႉလုၵ်ႉတၢင်းၼၼ်ႉမႃး၊ လုၵ်ႉတၢင်းမိူင်းဢိၼ်ႇတိယၼၼ်ႉလႄႈမႃး။ ဝႃႇတၸိူဝ်းၼၼ်ႉ မၼ်းမႃးဢွၼ်တၢင်းၽြႃးပဵၼ်ၸဝ်ႈ ဝႃႇတရမၼ ဢၼ်ဝႃႈၼၼ်ႉၼႃႇ။ ၶဝ်ယွမ်းႁပ်ႉသင်လႃႇၼႆ ၶဝ်ယွမ်းႁပ်ႉၸၢဝ်းၶိူဝ်းၵူၼ်းၼႆႉ မီးသီႇထၢင်ႇၼႆ။ ၵူၼ်းႁဝ်းၼႆႉ ပဵၼ်သၢမ်ထၢင်ႇ ၶဝ်ဝႃႈၼၼ်။ ၵူၼ်းႁဝ်းၼႆႉ ဢၼ်လႆႈမႃးပဵၼ်ၵူၼ်းပဵၼ်ၼၼ်ႉယူႇ ၸိူင်ႉဢၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈလႄႈဝႃႈ ၵၢမ်ႇတြႃးႁဝ်း တီႈၵူၼ်းဢၼ်မႃး ဢမ်ႇၸႂ်ႈ ပဵၼ်သၢင်ႈၶၢမ်ႇၵၼ်မႃး ၵူၼ်းၵေႃႇသၢင်ႈဝႃႇတ ရမၼၶဝ် မီးတၢင်းယုမ်ႇယမ်ၵၼ်ၼႆ။ ဢၼ်ၶဝ်ယုမ်ႇယမ်ၸိူဝ်းၼၼ်ႉၼၼ်ႉ ဢၼ်ဝႃႈ ၵူၼ်းၼၼ်ႉလႄႈ ပဵၼ်ထၢင်ႇၽၢၼ်ႇ ဢၼ်ဝႃႈၼႆၼၼ်ႉ သမ်ႉဝႃႈ ၽၢၼ်ႇႁဵတ်းၸိူင်ႉႁိုဝ်ၸိူင်ႉႁၢၼ်ၼႆ ၽၢၼ်ႇႁဵတ်းၵူၼ်းသီႇထၢၼ်ႈ။ ၼႂ်းသီႇထၢၼ်ႈၼႆႉ ထၢၼ်ႈၼိုင်ႈပဵၼ် ၽြႃးမၼႃႉ ပုင်ႇၼႃး ၵေႃႈတေႁႂ်ႈလုၵ်ႈႁူဝ်ႁဝ်းယူႇလႄႈ ၽြႃးမၼ်းၼႆႉၵေႃႈဝႃႈ ထၢၼ်ႈထီႉၼိုင်ႈၼႆႉ ပဵၼ်ထၢၼ်ႈၼၼ်ႉလႄႈ ထၢၼ်ႈထီႉသွင်မႃး သမ်ႉပဵၼ် ၶတ်ႉတိယႃႇ ပဵၼ်ၸၢဝ်းၶိူဝ်းၶုၼ်။ ၽြႃးမၼႃႉ ဢၼ်ဝႃႈၼၼ်ႉ ပဵၼ်ၶိူဝ်း ၵူၼ်းဢၼ်မီးဢုၵ်ႉႁူႉၶဝ် ၶဝ်ဝႃႈၼၼ်။ ထႅင်ႈဝႃႈ ၶိူဝ်းထႅင်ႈၶိူဝ်းၼိုင်ႈ သမ်ႉပဵၼ်ၶိူဝ်းၶတ်ႉတိယႃႉ ၸၢဝ်းၶိူဝ်းၶုၼ်။ ထႅင်ႈၸၢဝ်းၶိူဝ်းဢၼ်ၼၼ်ႉဝႃႈ ဝတ်ႉသ။ ထႅင်ႈၸၢဝ်းၶိူဝ်းထႅင်ႈၶိူဝ်းသမ်ႉဝႃႈ သုတ်ႉၸ။ ၸၢဝ်းၶိူဝ်းဝတ်ႉသ ဢၼ်ဝႃႈၼႆႉ ၸၢဝ်းၶိူဝ်း ဢၼ်ပဵၼ်ပေႃႈႁႆႈမႄႈၼႃး ၵူၼ်းၵႃႉၵူၼ်းၶၢႆၶဝ်ၼၼ်ႉ ၵူၼ်းမိူင်းယူဝ်းယူဝ်း ဢၼ်ႁဵတ်းၵိၼ်ၵၢၼ်ၵႃႉၵၢၼ်ၶၢႆ ၵၢၼ်ႁႆႈၵၢၼ်ၼႃး ၵၢၼ်ၵိူတ်ႇႁႆႈလွၵ်းၼႃး ၵူၼ်းဢၼ်ၼႆႉလႄႈ ႁဵတ်းၵိၼ်ၵၢၼ်လဵင်ႉတွင်ႉၼၼ်ႉၵေႃႈ ဢၼ်ၼၼ်ႉ ၵႂၢမ်းၶဝ်ၼႆႉ ႁွင်ႉဝႃႈ ဝတ်ႉသ။ ထႅင်ႈၸၢဝ်းၶိူဝ်း ထႅင်ႈၶိူဝ်းၵူၼ်း ထႅင်ႈမဵဝ်းၼိုင်ႈ ဢၼ်သၢင်ႈၽၢၼ်ၼၼ်ႉ ပဵၼ်သင် သုတ်ႉသ။ သုတ်ႉသၼႆႉ ၵူၼ်းၵိၼ်ၸၢင်ႈၵိၼ်ငႃႈ ၵိူတ်ႇႁႆႈၵိူတ်ႇၼႃးၼႆႉ ႁႃၵိၼ်ၸၢင်ႈၵၼ် ဝၢၼ်ႈႁေႃဝၢၼ်ႈတႂ်ႈ ဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ၵိၼ်ၵမ်းဝႃႈ ႁႃတၢင်းၶမ်ႈ ၵိၼ်တၢင်းၼႂ် ႁႃတၢင်းၼႂ် ၵိၼ်တၢင်းၶမ်ႈၼႆႉ ၵူၼ်းၸိူဝ်းၼၼ်ႉ ၵူၼ်းၸိူဝ်းၼၼ်ႉ ၶဝ်ဝႃႈ သုတ်ႉသ။ ၵူၼ်းၸိူဝ်းၼၼ်ႉၵေႃႈ မီးယူႇတႄႉၼင်ႇၵဝ်ႇဢႃႈ ပၢၼ်မိူဝ်ႈလဵဝ်ၵေႃႈမီး ဢၼ်ဝႃႈပဵၼ်ၶိူဝ်းၶုၼ်ၼႆႉၵေႃႈမီး ဢၼ်ဝႃႈပဵၼ်ၶိူဝ်းၵူၼ်းၵႃႉၵူၼ်းၶၢႆမႃးၵေႃႈမီး ဢၼ်ဝႃႈပဵၼ်ၶိူဝ်းၵူၼ်းၵိၼ်ၸၢင်ႈၵိၼ်ငႃႈမႃးၼႆၼၼ်ႉၵေႃႈမီး လႄႈ သမ်ႉဢၼ်ၶိူဝ်း ဢၼ်ဝႃႈပဵၼ်ၶိူဝ်းၽြႃးမၼႃႉ ၶိူဝ်းပုင်ႇၼႃး ဢၼ်ဝႃႈၼႆၼၼ်ႉ ဢၼ်ပဵၼ်သြႃႇပေႇၵၢင်ႇၵႃႇလ ၶဝ်ႁႃၼႅတ်ႈႁႃသၢမ်မၼ်း ပဵၼ်မဵဝ်းၼိုင်ႈ မဵဝ်းၼိုင်ႈၼႆၼၼ်ႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉမီး ဢၼ်ၼၼ်ႉၼႃႇ ၶဝ်သမ်ႉဝႃႈ ၼႂ်းၶၢၼ်ႈသီႇၶၢၼ်ႈၼႆႉ ဢၼ်ပဵၼ်ပုင်ႇၼႃးၶဝ်ၼႆႉ ၶဝ်သမ်ႉဝႃႈ ၶၢၼ်ႈပုင်ႇၼႃးၼႆႉ ဢၼ်ၸၼ်ႉသုင်သေပိူၼ်ႈ ၸၼ်ႉသုင်သေပိူၼ်ႈ သုတ်းသုတ်း မျၢတ်ႈသေပိူၼ်ႈ ၸႃႉသေပိူၼ်ႈ မူတ်းမူတ်း။ သူၼ်ႇသွင်မႃး ၵႃႈလႆႈပဵၼ်ၸၢဝ်းၶိူဝ်းၶုၼ်၊ ၽၢႆႇတႂ်ႈၶုၼ်ၼၼ်ႉ ၵႃႈလႆႈပဵၼ်ဝတ်ႉသ၊ ၽၢႆႇတႂ်ႈဝတ်ႉသၼၼ်ႉ ၵႃႈလႆႈပဵၼ်မႃးၵူၼ်း ၵိၼ်ၸၢင်ႈၵိၼ်ငႃႈ ဢၼ်လႆႈၸိုဝ်ႈဝႃႈ သုတ်ႉသ ၼႆၼႃႇ။ ၶဝ်ယုမ်ႇၸိူင်ႉၼႆ။ ၼႂ်းမိူင်းဢိၼ်ႇတိယၼႆႉ ပဵၼ်ၶဝ်ႁဵတ်းၽြႃးမၼ်းမူတ်း မိူဝ်ႈပၢၼ်ၼၼ်ႉ ၽြႃးမၼႃႉ ဢၼ်ဝႃႈၼႆၼႃႇ ပုင်ႇၼႃးၼႆၼႃႇ ၶဝ်ႁဵတ်းၽြႃးပိူၼ်ႈ ၶဝ်ႁဵတ်းၽြႃးပိူၼ်ႈ ၵူႈၸွၵ်းၵူႈသဵင်ဢႃႈ။ ပေႃးဢမ်ႇလိူဝ်ပဵၼ် လိူဝ်ပၢၼ်ၽြႃးပဵၼ်ၸဝ်ႈ ၽြႃးလဝ်ႈၸဝ်ႈ ၵိူတ်ႇႁၼ်ၼႃႈမႃးၼၼ်ႉ ပေႃးလႆႈၵႂႃႇဝွၵ်ႇသြႃႇ ပုင်ႇၼႃးၸိူဝ်းၼၼ်ႉ မႃးၼပ်ႉမႃးသွၼ် လုၵ်ႈၸၢႆးၼႆႉ တေပဵၼ်ယူႇၼီႇဢိူၺ်း ၼႆ ၵူၺ်းဝႃႈ ၶၢင်ႈသုတ်ႉထဝႃႇၼႆႉ လႆႈၵႂႃႇၽိတ်းပၢင်းၶဝ်မႃး မိူဝ်ႈဢၢပ်ႇလိူၼ်မၼ်းၸိူဝ်းၼၼ်ႉၵေႃႈ လႆႈတီႈဝွၵ်ႇမႃး ၶဝ်သမ်ႉဝႃႈ လူဝ်ႇႁဵတ်းၼၼ် လူဝ်ႇႁဵတ်းၼႆ ဢၼ်ၼၼ်ႉ မႃးၸီႉသင်ႇၼႆ ႁဵတ်းၵူၼ်းလုၵ်ႈၵူၼ်းငေႃႇၶဝ်ၼၼ်ႉၼႃႇဝႃႈ။ ၶဝ်ၸိူဝ်းၼၼ်ႉ ပဵၼ်ၽြႃးမၼႃႉ ၶဝ်ဝႃႈ ၶဝ်ပဵၼ်ၸၼ်ႉသုင်သေပိူၼ်ႈ ၶုၼ်ၵေႃႈလႆႈၼပ်ႉယမ်ၶဝ် ၶဝ်ဝႃႈၼၼ်လႄႈ။ ဢၼ်ၼၼ်ႉပဵၼ် ၶူင်းသၢင်ႈ ပိူင်ပဵၼ်ၵူၼ်းမိူင်းဢိၼ်ႇတိယ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢမ်ႇပႆႇပွင်ႇၼႆၼႃႇ ပဵၼ်ပၢႆးဝူၼ်ႉၵူၼ်းမၼ်းၼႃႇ ၼၼ်ႉမီးၸိူင်ႉၼၼ်ၼႃႇ။ ဢိင်ၼိူဝ်ဝႃႇတဢၼ်ၼၼ်ႉၼႆလႄႈ သမ်ႉဝႃႈၼၼ်ၼႃႇ ၵူၼ်းၼၼ်ႉလႄႈ ပဵၼ်ထၢင်ႇၽၢၼ်ႇ လႆႈၵႂၢမ်းၵူၼ်းမႃး ၶေႃႈၼၼ်ႉၶေႃႈၼိုင်ႈ ယွၼ်ႉဝႃႈပဵၼ်ထၢင်ႇၽၢၼ်ႇလႄႈ ၽိူဝ်ႇထိုင်တီႈဝႃႈ ပေႃးထိုင်ၶၢဝ်းလၵ်းမီးသီပၼ်ႇ သၢင်းၵျၢင်ႇ ၶုပ်ႉၶွပ်ႈမႃးၼၼ်ႉ သမ်ႉလႆႈႁဵတ်းလႄႈ ၼင်ႇႁိုဝ်ၵူၼ်းၼႂ်းတေလပ်ႉယမ်ၽၢင်ၼၼ်ႉ သမ်ႉဝႃႈလူဝ်ႇႁဵတ်းၼၼ်လႄႈ လူဝ်ႇသွမ်းၼမ်ႉလႄႈ လူဝ်ႇႁူတ်းၼမ်ႉၵၼ်လႄႈ လူဝ်ႇႁဵတ်းၼၼ်ႁဵတ်းၼႆ ဢေႃႈ ပေႃးဢမ်ႇၸႂ်ႈ ပေႃးဢမ်ႇၼၼ် ပဵၼ်မႆႈပဵၼ်လိူဝ် သမ်ႉဝႃႈ ၶႂ်ႈဝႃႈ ၶႂ်ႈဝႃႈ ၽိူဝ်ႇထိုင်တီႈၽြႃးပဵၼ်ၸဝ်ႈ မႃးတင်ႈသႃႇသၼႃႇ ၽြႃးပဵၼ်ၸဝ်ႈ မႃးၵႂႃႇပႅတ်ႈမူတ်းမူတ်းၼၼ်ႉၼႃႇ ဝႆႉတီႈဢၼ်ၼၼ်ႉ ၵႂၢမ်းသီႇၶေႃႈၼၼ်ႉၵေႃႈၸႂ်ႈ ၶတ်ႉတိယၼႆႉၵေႃႈၸႂ်ႈ ဝတ်ႉသၼႆႉၵေႃႈၸႂ်ႈ သုတ်ႉထၼႆႉၵေႃႈၸႂ်ႈ ၽြႃးမၼႃႉဝႃႈၼၼ်ႉၵေႃႈၸႂ်ႈ တိုဝ်း ၵူၺ်းၵႃႈ ဢၼ်ၼၼ်ႉ သၢင်ႈၽၢၼ်ႇၼႆၼၼ်ႉ ၽြႃးပဵၼ်ၸဝ်ႈ ဢမ်ႇယွမ်းၶႃႈ။ ၽြႃးပဵၼ်ၸဝ်ႈ သၢင်ႈၶတ်းၶဝ်။ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈသၢင်ႈၽၢၼ်ႇ တႄႉဝႃႈ ၵူႈသင်ႇၸၼ်တူဝ်ၼႆႉ ဢိင်ၼိူဝ်တၢင်းႁဵတ်းၶဝ် တၢင်းႁဵတ်းမၼ်းလႄႈ ပဵၼ်တူဝ်ၵၢၼ်တြႃး တီႈလႂ်ပဵၼ်မႃးလႄႈ ဢၼ်ဝႃႈ ၽြႃးမၼႃႉ ၶိူဝ်းပုင်ႇၼႃး ၼႆႉဝႃႈၵေႃႈ ဢမ်ႇလႆႈ ဢမ်ႇပဵၼ်လႆႈ။ ပေႃးမၼ်းမီးသီႇလ ဢၵျၢင်ႉၸရိတ လီၵေႃႈ မၼ်းလႆႈသုၽပုၼ်ႇၺႃႇလႆႈ။ ပေႃးဝႃႈမၼ်းပဵၼ် ဢၵျၢင်ႉၸရိတ မၼ်းလီယူႇၵေႃႈလႆႈ ၵူၼ်းယၢၵ်ႈၵူၼ်းၶေႃ ၵူၼ်းယွၼ်းဢၼ်ၵေႃႈ ပဵၼ်ၵူၼ်းၽၢပ်ႇပုၼ်ႇၺႃႇယဝ်ႉ။ ၵူၼ်းၸိုတ်ႈၵေႃႈ ပေႃးဝႃႈမီးၸႃႇရိတလီမႃးဢိူဝ်ႈ ပဵၼ်ၵူၼ်းၽၢၵ်ႇၵူၼ်းၺၢၼ်ႇဝႃႈ လႃႈ ပဵၼ်ၵေႃႈ ၸွမ်းၶိုၼ်းၼႆႉဝႃႈၼႆႉ မႃးၽၢၼ်ၶတ်းၵၼ်ၼွင်ႉၼႃႇ မႃးၽၢၼ်ၶတ်းၵၼ်ၼွင်ႉၼႃႇ ထၢင်ႇၽၢၼ်ၼႆႉၼႃႇ တွၼ်ႈၼၼ်ႉၼႆႉ ထၢင်ႇၽၢၼ်ၼၼ်ႉၼႆႉ ၽြႃးဝၢင်းႁၵ်ႉ ပေႃးမၼ်းလႆႈပဵၼ်တူဝ်ၸၢင်ႇ ၽြႃးပဵၼ်လႆႈပဵၼ်မႃးၵူၺ်း ၽြႃးပဵၼ်ၸဝ်ႈဝႃႈၼၼ်ႉ ဝႃႈၵႃႈဢၼ်ၼၼ်ႉ ၵေႃႈဝႃႈ ၽြႃးပဵၼ်ၸဝ်ႈမႃး ပဵၼ်ၽြႃးယဝ်ႉ မႃးပိၼ်ႈၵၼ်ဝႆႉယဝ်ႉ ၼပ်ႉယမ်ယဝ်ႉ ၾၢင်ဢႃႈ။ ၵမ်းၼႆႉ ပႃႇရဝတ်ႉမႃးၼႆႉ ဢဝ်ၶဝ်ႁႅင်းဢူၼ်ႈၵႂႃႇ။ ပေႃးၼႆ ၼပ်ႉယမ်သႃႇသၼႃႇမႃး လုၵ်ႉလုၵ်ႉမႃး ပဵၼ်မႃးယွၼ်းပဵၼ်တပႄးၽြႃးပဵၼ်ၸဝ်ႈ လုၵ်ႉလုၵ်ႉ သႂ်ႇၵႂႃႇသႂ်ႇမႃး ပူႇၼႃးလူင် ၽြႃးပဵၼ်သြႃႇလူင် ၸိူဝ်းၼၼ်ႉဢေႃႈ မႃးထွမ်ႇတြႃးၽြႃးပဵၼ်ၸဝ်ႈသေ မႃးဢုပ်ႇဢူဝ်းၽြႃးပဵၼ်ၸဝ်ႈသေ မႃးယွမ်းႁပ်ႉၽြႃးပဵၼ်ၸဝ်ႈ ပဵၼ်သြႃႇၶဝ်ၵႂႃႇ မႃးၼပ်ႉယမ် ႁဵတ်းပုတ်ႉထင်ႇ ၵႂႃႇမႃး ၵတ်းထမ်ႇ ဢိတ်းၵႂႃႇ မူတ်းမူတ်းလႄႈ ႁဵတ်းၼၼ်ၸင်ႇလႆႈဢဝ်ပူႇၼႃးၼႆႉ ႁႅင်းဢူၼ်ႈၵႂႃႇ။ ပူႇၼႃးႁႅင်းဢူၼ်ႈၵႂႃႇယဝ်ႉ ဝႃႈၼႆ ႁႂ်ႈမၼ်းႁဵတ်းလီလႃႇၼႆ ၵူဝ်ဝႃႇတၶဝ် ဢမ်ႇမၼ်ႈၶိုၼ်းၼၼ်ႉ သမ်ႉလႆႈႁဵတ်းလီလႃႇၼႆ သမ်ႉၶိုၼ်းမႃးဢဝ်ဝႃႇတၶဝ် ၵိၼ်ၸွမ်းသႃႇသၼႃႇၼႆႉ ၵိုတ်းတီႈၶဝ်မႃးၵၼ်။ ဝႃႇတပြႃႇမၼၼႆႉ မၼ်းတေဢမ်ႇမၼ်ႈၶိုၼ်းလႆႈယဝ်ႉ။ ပေႃးဢမ်ႇဢဝ်ၵိၼ်ၸွမ်းသႃႇသၼႃႇ ၶဝ်မီးတၢင်းဝူၼ်ႉမႃးၶဝ်ၼၼ်ႉ ပေႃးမီးတၢင်းဝူၼ်ႉမႃးၶဝ်ၼၼ်ႉလႄႈ ၶဝ်ၸင်ႇဢဝ်ဝႃႇတပြႃႇမၼၶဝ်ၼၼ်ႉ ၵိၼ်ၶဝ်ႈမႃးၸွမ်းၼႂ်းသႃႇသၼႃႇ။ ၵမ်ႈၽွင်ႈဝႃႈ ပြႃႇမၼဝႃႇတၼၼ်ႉ ႁွင်ႉဝႃႈ ဝႃႇတႁိၼ်ႇတူႇ ၼႆၵေႃႈဝႃႈ ႁိၼ်ႇတူႇၼၼ်ႉ တႄႇမႃးမိူဝ်ႈလႂ် ပၢၼ်လႂ် ပီလႂ်ၵေႃႈ ၽႂ်ၵေႃႈဢမ်ႇႁူႉလီလီ။ တႄႇၵႃႈမၼ်းမီးမႃးယူႇ ၶိုၼ်ႈယူႇပၢၼ်ၽြႃးပဵၼ်ၸဝ်ႈၼၼ်ႉဝႃႈ ႁဵတ်းၼၼ်သေလႄႈ လွင်ႈၽၢၼ်းၼၼ်ႉၼႆႉ သမ်ႉမႃးၶတ်း သမ်ႉမႃးပဵၼ်ၵႂႃႇမိူဝ်ႈ ၶွင် ထၢင်ႇၵျၢၼ်ႇဢၼ်ဝႃႈၼၼ်ႉ ထၢင်ႇၵျၢၼ်ႇဢၼ်ဝႃႈၼၼ်ႉ ပေႃးဢဝ်ၽြႃးပဵၼ်ၸဝ်ႈဝႃႈၵေႃႈ တေၽြႃးဢမ်ႇယွမ်းႁပ်ႉ လွင်ႈလႅၵ်ႈလၢႆႈပၼ်ၵူၼ်းၼၼ်ႉလႄႈ ယွမ်းႁပ်ႉ။ ၵူၺ်းၵႃႈ ဢၼ်ဝႃႈ ထၢင်ႇၵျၢၼ်ႇ ပဵၼ်တူဝ်ပဵၼ်ႁၢင်ႈ ႁဵတ်းလႄႈ လူင်းမႃး ႁဵတ်းၵၼ်ၶိုၼ်ႈမိူဝ်း ႁဵတ်းမိူဝ်းယူႇ ႁိုင်မႃးၼၼ်ႉ 6 ပီ ၶိုၼ်းၶွပ်ႈမႃးၼၼ်ႉ ၶိုၼ်းလူင်းမႃး ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈဢမ်ႇႁပ်ႉ ၽြႃးပဵၼ်ၸဝ်ႈဢမ်ႇလၵ်ႉ ၶိုၼ်းမႃးၼႆၵေႃႈ ဢမ်ႇထုၵ်ႇ လၵ်ႉၶေႃႈၽြႃးတီႈလႂ်ၵေႃႈ ဢမ်ႇပႃးသေၵေႃႉ။ ၵူၺ်းၵႃႈ ဢမ်ႇပႃးသေၵေႃႉၵေႃႈ မိူဝ်ႈလဵဝ်ၼႆႉ ထိုင်မႃးပၢၼ်ႁဝ်းပၢၼ်ႁႃးၼႆႉ ဢဝ်သွင်ဢၼ်ၼႆႉမႃးၽႃႇလူင်းၵၼ်လႄႈ ပြႃႇမၼဝႃႇတ ဢၼ်ဝႃႈၼၼ်ႉၵေႃႈ ပဵၼ်မႃးၸွမ်းသႃႇသၼႃႇဢေႃႈ။ ပေႃးပဵၼ်ၶၢဝ်းမႃး ႁဝ်းၸင်ႇၵႂႃႇႁဵတ်းဝိၼ်းသွၼ်း ဢဝ်ၽြႃးပဵၼ်ၸဝ်ႈ တၢင်းၵၼ်လႆႈလႄႈ သွၼ်ၽြႃးပဵၼ်ၸဝ်ႈၼႆႉ မၼ်းႁဵတ်းသင်ၵႂႃႇတႄႉလႃႇ ၼႆ မၼ်းၶဝ်ႈၵႂႃႇလႄႈ ပွင်ႇလႄႈဝႃႈ ဝႃႇတပြႃႇမၼၶဝ်ၼႆႉ မၼ်းႁႅင်းဢူၼ်ႈယဝ်ႉလႄႈ ၶဝ်ၶႂ်ႈမႃးသွင်ႇႁူမ်ႈ ၸိုင်ႈဢိင်ႁူမ်ႈသႃႇသၼႃႇၼႆလႄႈ ၸၢင်ႈတူဝ်မၼ်းၶဝ် ဢၼ်ၵႂႃႇဝႃႈၶႂ်ႈပေႃးလႆႈ လႆႈပဵၼ်ၸိူင်ႉၼၼ်မႃး။ ၵွပ်ႈၼၼ်လႄႈ ၶၢဝ်းလိူၼ် 5 ၶၢင်းၸႂ်ၼႆႉ ၸင်ႇဝႃႈ ဢွၼ်ၵၼ်သွၼ်းၽြႃး ပဵၼ်မႃးၸိူင်ႉၼၼ်။ တီႈတႄႉတႄႉမၼ်းၼႆႉ ၶဝ်ၶႂ်ႈႁႂ်ႈၵူၼ်းယွမ်းႁပ်ႉဝႃႈ ထၢင်ႇၶၢတ်ႇ ၶႂ်ႈယွမ်းႁပ်ႉဝႃႈ ပဵၼ်ၶုၼ်ၽၢၼ်ႁဵတ်းပဵၼ်မႃး ဢၼ်ဝႃႈၼၼ်ႉ ပဵၼ်ၵၢင်ၸႂ်ၶဝ် ပဵၼ်ဝႃႇတ လၵ်းငဝ်ႈၶဝ်တႄႉတႄႉ။ လႄႈၵေႃႈ ဢၼ်ၼၼ်ႉ မၼ်းၶိုၼ်းလႆႈမႃး ၵႃႈၼၼ်ႉၼႆႉ ဝႃႈႁႂ်ႈၼၼ်ႉၵေႃႈ ၶိုၼ်းပဵၼ်ၶေႃႈပဵၼ်လႂ်ၼႆႉ ပေႃးၼပ်ႉယမ်ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇၸႅၼ်ႇၸဝ်ႈၵေႃႈ ႁႂ်ႈမၼ်းၵေႃႈ ပေႃးယဝ်ႉပႃးၵႂႃႇ ၵၢၼ်ၼပ်ႉယမ်ထၢင်ႇ ၶုၼ်ထၢင်ႇဢၼ်ဝႃႈၼၼ်ႉၼႆလႄႈ ၶဝ်ၸင်ႇဢဝ်တီႈလိၼ်ၶဝ်ႈမႃးၼႂ်းသႃႇသၼႃႇ တေလႆႈတွင်ႈၸႂ်ၵၼ်။ ဢၼ်ၼႆႉပဵၼ်ၽိုၼ်ႉႁူႉ လူၺ်ႈလွင်ႈလူၺ်ႈၶွမ်းၼႃႇ ၶႃႈဢေႃႈၶႃႈ။ ပေႃးၼၼ် ၸၢင်ႈၵျၢင်ႉဢၼ်ဝႃႈၼၼ်ႉ သမ်ႉပဵၼ်ႁၢင်ႈလႃႇ ၸွမ်းလွင်ႈဝႃႈပဵၼ်ၸၢင်ႈၵျၢင်ႉၼႆႉ မၼ်းပဵၼ်ၸၢမ်းပႃႇလိ သင်ႇၵရၼ်ႇတ ပဵၼ်ၸႃႉၼႆႉၵၼ် ယႃႉၼႆႉၼႆႉ သင်ႇၵရၼ်ႇတ ပွင်ႇဝႃႈ ထၢင်ႇဝႃႈၼႆ မၼ်းပဵၼ်ၵႂၢမ်းသၢၼ်းၵရိတ်ႉ ၵႂၢမ်းသၢၼ်းၵရိတ်ႉ တင်းပႃႇလိၼႆႉ ၽႃၵၼ်။ ပေႃးဝႃႈပဵၼ်ၵႂၢမ်းပႃႇလိ ယူဝ်းယူဝ်းၵေႃႈၼႆ တေလႆႈဝႃႈ သင်ႇၵရၼ်ႇတ တေလႆႈဝႃႈၼၼ်။ ပေႃးပဵၼ်ၵႂၢမ်းသၢၼ်းၵရိတ်ႉ သမ်ႉတေလႆႈဝႃႈ သင်ႇၵရၼ်ႇတ။ မီးတီႈပွင်ႇဝႃႈ ထၢင်ႇဝႃႈၼႆ ပွင်ႇဝႃႈ ၶၢႆႉၼႆႉ ၶၢႆႉ လုၵ်ႉဢဝ်ပီၵဝ်ႇ ၶၢႆႉၵႂႃႇႁႅင်းပီမႂ်ႇ ၶွပ်ႈၶူပ်ႇထိုင်ပီယဝ်ႉၼႆ ၵႃႈၼၼ်ႉၼႆႉဝႆႉ တီႈပွင်ႇမၼ်း။ ဢၼ်ၼႆႉ ၵူၼ်းတႅမ်ႈတီႈသၢင်ႈၵျၢင်ႉၶဝ် သမ်ႉမႃး ၶၢမ်ႇႁဵတ်းမဵဝ်းယဝ်ႉမဵဝ်း မႃးၶၢမ်ႇမဵဝ်းယဝ်ႉမဵဝ်း မႃးၼႄဝႃႈယဝ်ႉမဵဝ်းယဝ်ႉမဵဝ်းၼႆႉ သၢင်ႈၵျၢင်ႉၼႆႉ ၵမ်းဝႃႈၶီႇႁူဝ် ဢၼ်ၼၼ်ႉၼႆႉ ၵမ်းဝႃႈၶီႇၼၵႃး ၵမ်းဝႃႈၶီႇငူဝ်း ၵမ်းဝႃႈၶီႇၽႃး ၵမ်းဝႃႈၶီႇၽႄႉၼႆႉ ၵမ်းဝႃႈၶီႇႁူဝ် ၶီႇႁူဝ် ယဝ်ႉယဝ်ႉဝႃႈ ဢၼ်ၼၼ်ႉ မၼ်းပဵၼ်တၢင်းဝူၼ်ႉၵူၼ်းႁဝ်း သၢင်ႈၶိုၼ်ႈမႃးၵူၺ်း၊ တၢင်းဝူၼ်ႉၵူၼ်းဢၼ်ယွမ်းႁပ်ႉ ပြႃႇမၼၶဝ်ၸိူဝ်းၼၼ်ႉ သၢင်ႈၶိုၼ်ႈမႃး ဝူၼ်ႉၶိုၼ်ႈမႃးၵူၺ်း။ ဢၼ်ဝႃႈ သၢင်ႈၵျၢင်ႉၶီႇၸိူဝ်းၼၼ်ႉၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၼၼ်ႉ မၼ်းပဵၼ်ၶႅၼ်း မႃးၼႂ်းသၢင်ႈၵျၢင်ႉတႆးဝႆႉဝႃႈ တီႈတႄႉမၼ်းၼႆႉ ပီၼႆႉ မၼ်းပဵၼ်ပီၼူၺ်း ပီၼိူဝ်ႉ ပီမႃႉ ပီၸေႈၼႆႉ ပဵၼ်ၸၼ်ႉၼၼ်ႉဝႆႉ။ ၵမ်းၼႆႉ ၼင်ႇႁိုဝ်လႄႈ သၢင်းၵျၢၼ်ႇမၼ်း တေယၢင်ႈၼႆ တႄႉဝႃႈ သၢင်းၵျၢၼ်ႇ ပီၼူၺ်း ၼႆႉလႄႈ ဝႃႈ ၵမ်းၼႆႉ မၼ်းပဵၼ်မႃးၵႂႃႇ ပီၸေႈမၼ်း ဢၼ်လႂ် ဢၼ်ၼၼ်ႉၵူၺ်း မၼ်းပဵၼ် ၵူၼ်းပီ ဢၼ်ၵူၼ်းမိူင်းႁဝ်းယိပ်း ပိူၼ်ႈၼပ်ႉဢွၼ်မႃး ပီၼႆႉပဵၼ်ပီမႃ ပီၼႆႉပဵၼ်ပီၵႆႇ ပီၼႆႉပဵၼ်ပီငူးၼႆႉ ၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်ၸိူင်ႉၼၼ်မႃး။ ပေႃးဝႃႈ ဢၼ်ၽြႃးမၼ်းၼၼ်ႉ ၵေႃႈၶိုၼ်းမီး ၸိုင်ႈၸႂ်ႁႅင်းဝႃႈ သၢင်းၵျၢၼ်ႇၼႆႉ လူဝ်ႇၶီႇၵၼ်ၼၼ်ႉၵေႃႈၼႆ သမ်ႉၶိုၼ်းမႃး ဢဝ်ၽၵ်းမႃးၵၼ်ၼႆ။ ၵမ်းၼႆႉ ၶၢဝ်းသၢင်းၵျၢၼ်ႇၼၼ်ႉ ၵေႃႈလႆႈမႃး ဢွၼ်ၵၼ်ၶႂၢၵ်ႈၼၼ်ႉ မၼ်းၵေႃႈ ဢဝ်မႃးၸီႉၸိုင်ႈသႂ်ႇၼႂ်းသႃႇသၼႃႇ လႆႈဝူၼ်ႉမႃးၵၼ် ပဵၼ်မႃးၵၼ် ၵွပ်ႈၼၼ်လႄႈ ပေႃးထိုင်တီႈၶၢဝ်းသၢင်းၵျၢၼ်ႇၼၼ်ႉလႄႈ ၵွပ်ႈပိူဝ်ႈဝႃႈ ၶုၼ်သၢင်လူင်ၼႃႇ ပေႃးႁူဝ်မၼ်းတိတ်းၵႂႃႇလႄႈ ႁႂ်ႈမၼ်းပေႃးၵတ်းပေႃးယဵၼ်ၼၼ်ႉၼႃႇ ၵေႃႈလႆႈဢဝ်ၼမ်ႉတွင်ႈဝႆႉမၼ်းၼႆ။ ဢၼ်ၼၼ်ႉပဵၼ်ၽၢႆးမူတ်းၵႃႈမၼ်းၼႃႇ။ ၵူၺ်းၵႃႈ ဢၼ်ၼၼ်ႉ လူႉႁၢႆဝၢႆးဝွတ်ႈၵႂႃႇ ဝႃႈတၢင်ႇတၢင်ႇယၢင်ႇၼႆ ၶၼ်ဢဝ်မႃးတွင်ႈၶႃႈၼႃႇ မိူဝ်ႈလဵဝ် ဢဝ်တၢင်းဢဝ်ၶုၼ်ႁၢင်ႈၽြႃးပဵၼ်ၸဝ်ႈသေ မႃးသွၼ်ၽြႃး ပဵၼ်မႃးၸိူင်ႉၼႆ။ ဢၼ်ၼႆႉ ပေႃးၼၼ် သွၼ်ၽြႃးၼၼ်ႉၼႃႇ တွၼ်ႈယၢမ်းၼႆႉ တွၼ်ႈဝႃႈမႃး မီးတွၼ်ႈမၼ်းၵေႃႈ ၵေႃႈ လွင်ႈသွၼ်ၼၼ်ႉလႄႈ လွင်ႈဢဝ်ၼမ်ႉတွင်ႈၶုၼ်ႁၢင်ႈၽြႃးပဵၼ်ၸဝ်ႈၼၼ်ႉလႄႈ ၵေႃႈမၼ်းၵေႃႈ လီမီးယူႇမိူၼ်ၵၼ်။ ၼႂ်းသုတ်ႈၼႂ်းတွၼ်ႈ ၶုၼ်ႁၢင်ႈၽြႃးပဵၼ်ၸဝ်ႈၵေႃႈဝႃႈ သုတ်ႈတလႄႈ ၽြႃးပဵၼ်ၸဝ်ႈၵေႃႈဝႃႈ ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ တွၼ်ႈယွၼ်ႈမီးၵႂႃႇ တႄႉတႄႉဝႃႈဝႃႈ ၼႂ်းၼၼ်ႉၵေႃႈမီး ၼႂ်းၼၼ်ႉ ပၢၼ်ၼၼ်ႉလႄႈ မီးလွင်ႈယၢပ်ႇၽိုတ်ႇၼၼ်ႉမႃး ဢၼ်ဝႃႈၼၼ်ႉ ပဵၼ်မိူဝ်ႈလႂ်ၼႆႉ လိူၼ် 6 မူၼ်း ဝၼ်းၸဝ်ႈၸမ်တေသၢင်ႇၼိပ်ႉပၢၼ်ႇ မိူဝ်ႈၽုၵ်ႈ လႃႈမူင်းၸမ်တေလႅင်း သၢင်ႇၼိပ်ႉပၢၼ်ႇၼႆႉ မိူဝ်ႈဝၼ်းလိူၼ် 6 မူၼ်းၼၼ်ႉ ၽြႃးပဵၼ်ၸဝ်ႈ ယၢပ်ႇၽိုတ်ႇလူၺ်ႈၼမ်ႉ သုင်းၵေႃႈၶႂ်ႈသုင်း ဢၢပ်ႇၵေႃႈၶႂ်ႈဢၢပ်ႇ လုၵ်ႉဢဝ်တီႈမိူင်းပႃႇဝႃႇ ဢၼ်ဝႃႈၼႆႉ ၵႂႃႇမိူင်းၵု မိူင်းၵုသိၼႃႇရႃႇမ ၵုသိၼႃႇရႃႇ ဢၼ်ဝႃႈၼႆႉ လုၵ်ႉတီႈမိူင်းပႃႇဝႃႇ ၵႂႃႇတီႈၼၼ်ႈၼၼ်ႉ မိူဝ်ႈသၢင်ႇၵမ်းၼၼ်ႉၼႆႉ တွင်ႉၵေႃႈတွင်ႉသွၵ်ႇ ၶိူဝ်းၵေႃႈၶိူဝ်း ၼမ်ႉၵေႃႈၶႂ်ႈသုင်း တွၼ်ႈဢၢပ်ႇၵေႃႈ တွင်ႈၶႂ်ႈဢၢပ်ႇ ၶိုၼ်းမီးတၢင်းယၢပ်ႇၽိုတ်ႇၼၼ်ႉ။ မိူဝ်ႈၸဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉမီးတႄႉတႄႉ မိူဝ်ႈၼၼ်ႉလႄႈ မီးတၢင်းယၢပ်ႇၽိုတ်ႇၼၼ်ႉၼၼ်ႉလႄႈ ႁဝ်းႁႃးပၢၼ်မိူဝ်ႈလဵဝ်ၵေႃႈ ယၢမ်းမိူဝ်ႈၶုၵ်းထူပ်းၽြႃးပဵၼ်ၸဝ်ႈ ထိုင်ၽြႃးပဵၼ်ၸဝ်ႈၼၼ်ႉ မိူဝ်ႈလိူၼ် 6 မူၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း မီးတၢင်းယၢပ်ႇၽိုတ်ႇလူၺ်ႈၼမ်ႉၼၼ်ႉၼႆၶႃႈ။ ၼႆၵေႃႈ မီးတၢင်းၶႂ်ႈသွမ်ႈၸိူင်ႉၼၼ်ၼႆ သွၼ်ၼမ်ႉၽြႃး မိူဝ်ႈလိူၼ် 6 မူၼ်းၵေႃႈ ပိူၼ်ႈပၼ်ၵၼ်ႁဵတ်း။ ဢၼ်ၼၼ်ႉလႄႈ ပဵၼ်ဢၼ်မႃးသွၼ်ၽိင်ႈထုင်းသႃႇသၼႃႇတႄႉတႄႉ။ ဢၼ်ၼၼ်ႉလႄႈ ဢမ်ႇၸႂ်ႈမႃးၼႂ်းပိူင်ၽေႇၵၢင်ႇၵႃႇလ ဢမ်ႇၸႂ်ႈမႃးၵႂၢမ်းပိူင်သရမၼဝႃႇတ ဢမ်ႇၸႂ်ႈပိူင်ဢၼ်ပိူၼ်ႈသီးၵိၼ်ၶဝ်ႈမႃး ပဵၼ်ဢၼ်ၵူၼ်းၸၢဝ်းပုတ်ႉထၽႃႇသႃႇ ဝူၼ်ႉဢွၵ်ႇႁေ သၢင်ႈၶိုၼ်ႈမႃး ၵေႃႇၶိုၼ်ႈမႃး ႁႂ်ႈပဵၼ်ၽိင်ႈပဵၼ်ထုင်းမႃး ၸိူင်ႉၼၼ်။ ၵွပ်ႈၼၼ်လႄႈ လွင်ႈသွၼ်ၼၼ်ႉၼႆႉ မိူဝ်ႈသၢင်းၵျၢၼ်ႇၼႆႉ ဢမ်ႇၵွင်ႉၵၢင်ႇ မိူဝ်ႈသၢင်းၵျၢၼ်ႇၼႆႉ မိူဝ်ႈလိူၼ် 6 မူၼ်းမႃးၵေႃႈ ဢမ်ႇမေႃဢွၼ်ၵၼ် ၶုၵ်းၵႃႈလႆႈသွၼ် ဢမ်ႇသွၼ် ၵႂႃႇသွၼ်တႄႉၼႆၵေႃႈ ၶုၼ်ႁၢင်ႈၽြႃးပဵၼ်ၸဝ်ႈ ၸဝ်ႈၶဝ် ဢၼ်ၸဝ်ႈၶဝ် ၽိတ်ႈပၢင်း ၵူဝ်းၵႂႃႇဝႆႉတီႈၼၼ်ႈ ႁႂ်ႈမေႃဢွၼ်ၵၼ် ဢဝ်ၼမ်ႉသုတ်ႇပွတ်း ၶႅမ်ႉၶႅမ်ႉလႅပ်ႈလႅပ်ႈ ႁႂ်ႈၶိုၼ်းမႄးတၢင်ႇဝႆႉ ၼႂ်းၶိင်ႇၽြႃးပဵၼ်ၸဝ်ႈ။ မိူဝ်ႈႁဝ်းသွၼ် ႁဝ်းလေႃႇၽြႃးပဵၼ်ၸဝ်ႈ ၶုၼ်ႁၢင်ႈၽြႃးပဵၼ်ၸဝ်ႈၼၼ်ႉၵေႃႈ လူဝ်ႇဢဝ်ၶုၵ်း လူဝ်ႇဢဝ်ၸႂ်ၶုၵ်းၶုၵ်းၶိုၼ်း လွင်ႈလူၺ်ႈၽြႃးပဵၼ်ၸဝ်ႈ ယၢပ်ႇၽိုတ်ႇလူၺ်ႈၼမ်ႉမႃးၼၼ်ႉလႄႈ ႁဝ်းလႆႈဢဝ်ၼမ်ႉတွင်ႈၸွႆႈမၼ်းၸဝ်ႈယဝ်ႉ။ ယွၼ်ႉၼၼ်လႄႈ ပေႃးဝႃႈတွင်ႈၸွႆႈၸိူင်ႉၼၼ်ၵေႃႈ ယွၼ်ႉႁဝ်းၵၢၼ်ႁဵတ်းၵၢၼ်လီၸိူင်ႉၼၼ်လႄႈ ၶႅၼ်းတၢၼ်ႇၼိုင်ႈၵေႃႈ ႁဝ်းၸဝ်ႈၵဝ်ႇၼၼ်ႉ လူဝ်ႇယွၼ်းၸၵ်းယွၼ်းယဵၼ် ႁႂ်ႈလႆႈ ယႃႇပေမီးတၢင်းလိူတ်ႇတၢင်းမႆႈ ၼႆၼၼ်ႉလႄႈ ပဵၼ်ၽိင်ႈထုင်းၵူၼ်းႁဵတ်းၵၢၼ်ၵုသူဝ်ႇၶဝ်ဝႃႈဝႃႈ လူဝ်ႇဢွၼ်ၵၼ်ႁဵတ်းၼၼ်ႉၵွၼ်ႇ ၵွၼ်ႇၼႆ ၶႅမ်ႉလႄႈ ၸင်ႇတေပဵၼ်ၽိင်ႈထုင်းသႃႇသၼႃႇတႄႉတႄႉ လႄႈ ၵမ်းၼႆႉ ဢၼ်မႃးလူၺ်ႈ သၢင်းၵျၢၼ်ႇၼႆႉတႄႉၵေႃႈ ၵွၼ်ႇဢၼ်လီၵေႃႈလီ ၵွၼ်ႇဢၼ်လီၵေႃႈလီ ႁဝ်းဝႃႈၼႆလႄႈ ဢၼ်ႁဝ်းလီၵေႃႈ ႁဝ်းဝႃႈ ႁဝ်းလိုမ်းလႅတ်ႈမၼ်းႁေ မၼ်းၼႃႇ ဢၼ်ပဵၼ် ပေႃးႁဝ်းၶႂ်ႈပဵၼ် ပုတ်ႉထၽႃႇသႃႇတႄႉတႄႉ ႁဝ်းၶႂ်ႈပဵၼ်ၵူၼ်း ၶပ်ႉၶၢမ်ႇ ၶႂ်ႈပဵၼ်တႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉၵေႃႈ လွင်ႈဝႃႈ ၵူၼ်းႁဝ်းၼႆႉ ပဵၼ်သၢင်ႇၽၢၼ်ႇၼႆ ဝႃႈၼၼ်ႉၵေႃႈ ပဵၼ်လႆႈ ႁဝ်းလူဝ်ႇယွၼ်းႁပ်ႉ ႁႂ်ႈတပႄးၽြႃးပဵၼ်ၸဝ်ႈၼၼ်ႉလႄႈ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈသၢင်ႇၽၢၼ်ႇ ပဵၼ်သၢင်ႇတြႃးႁဝ်း ပလၢင်ႇၵူၼ်းမႃးလႄႈ ႁဝ်းမႃးပဵၼ်ၵူၼ်းဝႆႉ ဢၼ်ဝႃႈၼၼ်ႉၼႃႇ ၽြႃးပဵၼ်ၸဝ်ႈလႆႈသွၼ်ႁဝ်းၸိူင်ႉၼၼ်လႄႈ ႁဝ်းသိုဝ်ႉၼပ်ႉယမ်ၽြႃးၵေႃႈ ႁဝ်းလူဝ်ႇယွမ်းႁပ်ႉပိူင်ၵၼ်ၼၼ်ႉၼိုင်ႈဝႆႉ ဢၼ်ဝႃႈသၢင်ႇၽၢၼ်ႇ ဢၼ်ဝႃႈၼၼ်ႉတႄႉ ပဵၼ်လႆႈတႄႉ ပဵၼ်လႆႈတီႈၵႃႈၵေႃႈ ပီႈၼွင်ႉတႆးႁဝ်း မိူၼ်ၵၼ်ၼႆၵေႃႈ ပေႃးဝႃႈ ၵၢၼ်ႁဵတ်းႁဵၼ်းႁဝ်း ဢမ်ႇထိုင်တီႈထိုင်လႅၼ်ၼႆလႄႈ ပေႃးဝႃႈမႃးႁႃလၢတ်ႈၼၼ်ႉၵေႃႈ လၢတ်ႈၶိူဝ်းသၢင်ႇၽၢၼ်ႇလူင် လွၼ်ႉလွၼ်ႉၵေႃႈ လူၺ်ႈမေႃၵႂၢမ်းၶွင်ၼႆႉ ၵႂၢမ်းဝႃႈ တႆးၶႆႈၸႂ်ၶိူဝ်း ပီႈလၢၼ်သၢင်ႇၼႆႉ ဝႃႈၼႆ လူၺ်ႈဝႃႈ လူၺ်ႈဝႃႈ ၸိူဝ်းၼၼ်ႉလႄႈ ၵၢမ်ႇၶဝ်လႄႈ ဝႃႈဢၼ်ဝႃႈ ၶႆႈၸႂ်ဝႃႈ ၶိူဝ်းၽီဝႃႈ လၢၼ်သၢင်ႇဝႃႈ ၸိူဝ်းၼၼ်ႉ မၼ်းၸႂ်ႈ မၼ်းပဵၼ် ၶိူဝ်းၽႂ်ၵေႃႈ ၶိူဝ်းမၼ်းဝႆႉ၊ ၶိူဝ်းမၼ်းလႅင်ၵေႃႈ ၶိူဝ်းမၼ်းလႅင်ဝႆႉ၊ ၶိူဝ်းမၼ်းၽၵ်းတဝ်ႈၵေႃႈ ၶိူဝ်းၽၵ်းတဝ်ႈဝႆႉ၊ ပဵၼ်ၶိူဝ်းၵူၼ်းၵေႃႈ ၶိူဝ်းၵူၼ်းဝႆႉ၊ မၼ်းပဵၼ်ၶိူဝ်းသီလင်ႇၵႃႇ။ ဢၼ်ဝႃႈ လုၵ်ႉတီႈၽီတီႈတၢႆမႃး ၵိူတ်ႇမႃး မီးဢၼ်ၼႆႉ မီးဢၼ်ၼၼ်ႉလႄႈၵေႃႈ ၵၢၼ်လုၵ်ႉတီႈၸၢင်ႇႁဝ်းၵႃႈ ၸၢင်ႇတြႃးႁဝ်း ဢၼ်ယူႇၼႂ်းၸၢင်ႇမိူင်းၽီ မိူင်းသၢင်ၸိုင်ႈ ႁႂ်ႈဢဝ်လႆႈမႃး ၵိူတ်ႇပဵၼ်ၵူၼ်းၶိုၼ်းမႃးၵေႃႈ မၼ်းမီး။ ပေႃးဝႃႈပဵၼ်ၵူၼ်းလႂ်ၵေႃႈလီ ၼႆၵေႃႈ ႁဝ်းၵေႃႈ ဢမ်ႇၸၢင်ႈၸီႉၸၢင်ႈၼႄၵၼ်။ ပေႃးဝႃႈမၼ်းမီး သတ်ႉတဝႃႇသၢမ်လိူၼ် ၽီသၢင်သတ်း ၵေႃႈၵၼ်ဝႃႈၼႆႉ မၼ်း ၵဝ်ၸၢင်ႈတၢႆၵႂႃႇပဵၼ်မဵဝ်းၼၼ်ႉ မၼ်းၸၢင်ႈတၢႆၵႂႃႇပဵၼ်မဵဝ်းၼၼ်ႉၼႆႉ မၼ်းမီးႁင်းၽႂ်ႁင်းမၼ်းဢိင်လူၺ်ႈ တၢင်းႁဵတ်းၽႂ်တၢင်းႁဵတ်းမၼ်း။ ပေႃးတၢင်းႁဵတ်းၵဝ်ၵဝ်ႇ ၸႃႉၵဝ်ၵႂႃႇလူၺ်ႈ ၸွမ်းတၢင်းဢီႈၵုသူဝ်ႇၵဝ်ၵဝ်ႇၼၼ်ႉတႄႉ လႄႈဝၢႆးၽၢႆႇၼႂ်းသင်ႇၶႃႇရႃႇ တၢင်းၼပ်ႉယမ်သႃႇသၼႃႇလႄႈ မီးၵႃႈၼၼ်ႉၼႆႉ။ ၵွပ်ႈၼၼ်လႄႈ ႁဝ်းၶႂ်ႈပဵၼ်ပုတ်ႉထၽႃႇသႃႇ ၼပ်ႉယမ် လွင်ႈတၢင်းၸၢင်ႇဝႃႈၼႆႉၵေႃႈ မၼ်းၸႂ်ႈတူဝ်ၸႂ်ႈႁၢင်ႈၵၼ်တႄႉတႄႉ ဢၼ်ဝႃႈၼၼ်ႉ ႁႂ်ႈမေႃပွင်ႇၸႂ်သေၵေႃႈလႆႈ။ သမ်ႉထႅင်ႈဝၼ်းတၢင်းၸၢင်ႇ ဢၼ်ပိူၼ်ႈၶၢႆႉတီႈမိူင်းဢိၼ်ႇတိယ ဢၼ်ပိူၼ်ႈတႄႇ ဢၼ်ပိူၼ်ႈပူင်မိူင်းယိုတ်းမႃး ပိူၼ်ႈတႄႉတႄႉဝႃႈဝႃႈတႄႉၵေႃႈ ပိူၼ်ႈၶၢႆႉမိူဝ်ႈဝၼ်းလိူၼ်ဢေႇပရီႇ လိူၼ်ထီႉ 4 ဝၼ်းထီႉ 13 ၵၢင်ၶမ်ႈ 12 မူင်း မိူင်းၽႂ်မိူင်းမၼ်း။ မိူၼ်ၼင်ႇႁဝ်းမိူင်းၼႆႉၵေႃႈ ဢဝ် 12 မူင်း မိူင်းၼႆႉဝႃႈ၊ မိူၼ်ၼင်ႇမိူင်းဢင်းၵိတ်ႉပုၼ်ႉၵေႃႈ ဢဝ် 12 မူင်း မိူင်းဢင်းၵိတ်ႉဝႃႈ၊ မိူင်းဢိၼ်ႇတိယၵေႃႈ ဢဝ် 12 မူင်း ၵၢင်ၶိုၼ်း ဢင်းၵိတ်ႉ ဢွင်ႇဢိၼ်ႇတိယၶဝ်ဝႃႈႁႂ်ႈၼႆ။ ပိူၼ်ႈယၢၼ်လၢႆၶၢႆႉၵူတ်ႇၼႆၼၼ်ႉ။ ပေႃးဝႃႈၵူၼ်းမႃးသၢင်ႈၵၢၼ်သၢင်ႈယၢင်ႇမိူင်းႁဝ်းၼႆႉသမ်ႉ ၼင်ႇႁိုဝ်လႄႈ တေပဵၼ်ၶေႃႈလီတႃႇဝၢၼ်ႈတႃႇမိူင်းၶဝ်ၵေႃႈမႃး တႃႇၸဝ်ႈတႃႇၶုၼ်ၶဝ်ၵေႃႈမႃး လႄႈ ဝၼ်းလႂ်လႂ်လႄႈ ဝၼ်းၼႆႉပဵၼ်ဝၼ်းၸဝ်ႈ ဝၼ်းၼႆႉပဵၼ်ဝၼ်းလီ ဝၼ်းၼႆႉပဵၼ်ဝၼ်းလီလႄႈ ၼႆႉမၵ်းမၼ်ႈႁႂ်ႈမၼ်းတၵ်းလီၵႂႃႇ ပိူၼ်ႈၼႆႉ ပိူၼ်ႈႁဵတ်းၼၼ်ႉ ပိူၼ်ႈဝူၺ်းၵၼ်တၢၼ်ႇႁိုဝ် ႁဝ်းလူဝ်ႇပွင်ႇၸႂ်ၼႆၼႆႉ။ တွၼ်ႈဝႃႈ တၢင်းၵႂႃႇၼၼ်ႉ မီးပိူၼ်ႈၼႆသေ ၵမ်းၼႆႉ တီႈမိူဝ်ႈလဵဝ် တၢင်းၵႂႃႇၼႆႉသေ ၼႂ်းပီႈၼွင်ႉၸၢဝ်းတႆးၵေႃႈ မီးၼမ်ႉတၢင်းၽွၼ်းလီ တင်းၼမ်တင်းလၢႆၼႆႉ ႁဝ်းတေလႆႈမေႃသွၼ်ၼပ်ႉၸိူင်ႉၼၼ်သေလႄႈ ၵွပ်ႈၼၼ်မၼ်းလႆႈလူဝ်ႇဝႆႉ လူဝ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ဢၼ်ဝႃႈ ဢပရိႁႃၼိယ လွင်ႈဢမ်ႇယုပ်ႈယွမ်း ၽိတ်းတူဝ်ၽိတ်းပႃးၼၼ်ႉ ၶၢမ်ႇၸႂ်သေလႄႈ ႁဵတ်းတၢင်းႁၢင်ႈပွင်ၵႂႃႇ ၵွပ်ႈၼႆ ပၼ်တၢင်းႁူႉၸၵ်း ၵူၼ်းၼႂ်းၵူၼ်းမိူင်း ပွၵ်ႈမႄႈဢွၵ်ႇ ၶွင်တင်းမူတ်းတင်းသဵင်ႈၸိူဝ်းၼၼ်ႉ။ ဢပရိႁႃၼိယ လွင်ႈဢမ်ႇယုပ်ႈယွမ်း ဢၼ်ဝႃႈၼႆႉ ၽိတ်းတူဝ်ၽိတ်းပႃးၼၼ်ႉ ပဵၼ်သင်လၢႆလၢႆ ဝႃႈၼႆ။ ၵၢၼ်သင်ၵေႃႈလီဢႃႈ ပေႃးဝႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးဢမ်ႇယုပ်ႈဢမ်ႇယွမ်းၼႆ လူဝ်ႇလႆႈၸွမ်းၼင်ႇၼႆ ၸဵတ်းၶေႃႈ ၽြႃးပဵၼ်ၸဝ်ႈဝႃႈဝႆႉ။ ဝႃႈႁင်းၸဝ်ႈရႁၢၼ်းၶဝ်ၵေႃႈမီးဢႃႈ၊ ဝႃႈႁင်းၶုၼ်မိူင်းၶဝ်ၵေႃႈမီးဢႃႈ၊ ဝႃႈႁင်းပေႃႈမႄႈၵူၼ်းမိူင်းယူႇယူႇၵေႃႈမီးဢႃႈ။ မီးၸိူင်ႉၼၼ်။ ၵွပ်ႈၼၼ်လႄႈ ဢပရိႁႃၼိယ လွင်ႈဢမ်ႇယုပ်ႈယွမ်း ၸဵတ်းၶေႃႈၼၼ်ႉ တီႈသင်လၢႆလၢႆ ပေႃးလႆႈၸိုင် ဢမ်ႇၶၢတ်ႇလွင်ႈၵုမ်ဢႃႈ။ မၢႆသွင်မႃး ၽွမ်ႉလုၵ်ႈၸုမ်ႇသင်ႇ၊ မၢႆသၢမ်မႃး ဢမ်ႇၸၢင်ႈၶူးမႂ်ႇ၊ မၢႆသီႇမႃး ၽူႈယႂ်ႇၼပ်ႉယမ်၊ မၢႆႁႃႈမႃး ၽီဢမ်ႇတၼ်ႇႁႃႇ၊ မၢႆႁူၵ်းမႃး ပူႇၸႃႇၸဝ်ႈမိူင်း၊ မၢႆၸဵတ်းမႃး ၸဝ်ႈသိၼ်ႁိူင်းႁပ်ႉ။ ၸဵတ်းၶေႃႈ။ ၼႂ်းၸဵတ်းၶေႃႈၼၼ်ႉ ဢၼ်ႁဝ်းလီဢဝ်ၸႂ်ၸပ်းၼၼ်ႉလႄႈ ပဵၼ်ၽူႈၶေႃႈၽူႈၶေႃႈၵၼ်ၵႂႃႇ။ ၵႃႈမိူဝ်ႈပွင်ၶၢမ်ႇၸႂ်ၼၼ်ႉလႄႈ ဢၼ်ဝႃႈဢမ်ႇၸၢင်ႈၶူးမႂ်ႇၼႆၼၼ်ႉ ပေႃးဝႃႈ ၵူဝ်ယုပ်ႈယွမ်းၵေႃႈလႆႈ ဢမ်ႇၶၢတ်ႇလွင်ႈၵုမ်ၼႆႉ ၵၢၼ်ၵျွင်းၵေႃႈ လူဝ်ႇၵႆႉၵုမ်ၵၼ် ၸိူဝ်းဢၼ်ၽူႈမီးပုၼ်ႈၽွၼ်းၼႂ်းၵျွင်း ၵၢၼ်ဝၢၼ်ႈၵေႃႈ ၵူၼ်းဝၢၼ်ႈတေႃႇၵူၼ်းဝၢၼ်ႈၵၼ် 7 ဝၼ်းၼိုင်ႈပွၵ်ႈဢႃႈ 1 လိူၼ်ၼိုင်ႈပွၵ်ႈဢႃႈ 3 လိူၼ်ၼိုင်ႈပွၵ်ႈဢႃႈ လူဝ်ႇၵုမ်ၵၼ် ဢမ်ႇၶၢတ်ႇလွင်ႈၵုမ် လူဝ်ႇၵႆႉၵႆႉၵုမ်ၵၼ် ၵၢၼ်ဢိူင်ႇၵၢၼ်ယွင်းၵေႃႈ လူဝ်ႇၵႆႉၵုမ်ၵၼ် ဢၼ်လႂ်ႁဝ်းႁဵတ်းယဝ်ႉ ဢၼ်လႂ်ႁဝ်းလူဝ်ႇႁဵတ်းထႅင်ႈ ဢၼ်လႂ်ႁဝ်းၶိတ်းၵႂႃႇ ဢၼ်လႂ်ႁဝ်းၶိတ်းဝႆႉ ဢၼ်လႂ်လူဝ်ႇႁဵတ်းထႅင်ႈ မေႃၵႆႉၵူဝ်ၵၼ် ၸိူင်ႉၼၼ် တွၼ်ႈတႃႇလႆႈၸၢင်ႈၶိုၼ်ႈယႂ်ႇ ဢမ်ႇၶၢတ်ႇလွင်ႈၵုမ်။ ထႅင်ႈၶေႃႈထူၼ်ႈသွင်မႃး ၽွမ်ႉလုၵ်ႈၸုမ်ႇသၢင်ႈ ပေႃးဢုပ်ႇၵုမ်ဝႆႉယဝ်ႉ လႆႈၶေႃႈတႅပ်းတတ်းဝႃႈ ႁဝ်းတေႁဵတ်းဢၼ်ၼၼ်ႉဢၼ်ၼႆႉ ၼႆၵေႃႈ လုၵ်ႉႁဵတ်းၵမ်းလဵဝ် ယႃႇပေၸိူင်ႉၶိုၼ်ႈ ယႃႇပေၵႆႉၶိုၼ်ႈၵႆႉၶၢဝ်း။ ၸၢင်ႈၼမ်ၼမ် ပီႈၼွင်ႉမိူင်းတႆး ဢၼ်ၸပ်းၼၵ်း ၸပ်းၶၢမ်ႇ ပေႃးဝႃႈ ၶိုၼ်းၵၼ်မႃး ႁႂ်ႈမႃးထႅဝ် 12 မူင်းၼႆႉ ပဵၼ်လႆႈယဝ်ႉ 2 မူင်းၼႆႉ ၵေႃႈလႆႈၸဵဝ်းလႄႈ ပေႃးပဵၼ်ၼၼ်မႃးၼႆ ၽွမ်ႉလုၵ်ႈၸုမ်ႇသၢင်ႈဝႃႈၼႆႉ ၼႆႉပဵၼ် မၼ်းၽွမ်ႉၵၼ် ၽွမ်ႉၵၼ်ဝႆႉ ၶၢဝ်းယၢမ်း 12 မူင်းၵေႃႈ ၸဝ်ႉလိူၼ်ၼႃႇ ဢႃႇလႃႇၵေႃႈ ႁႃမႄႈ လူင်းလိူၼ်ၼႃႇ ဢႃႇလႃႇၵေႃႈ ႁႃမႄႈ ၼႆႉပဵၼ်မွၵ်ႈၵႃႈၼၼ်ႉလူၺ်ႈ။ ၼႆၵေႃႈဝႃႈ ၽွမ်ႉ 12 မူင်း ၼႆၵေႃႈ ၽူႈတီႈဝႃႈ 2 မူင်း မၼ်းၵေႃႈ လႆႈတင်ႈ ပဵၼ်ႁဵတ်းၵၢၼ် ယၢမ်းၼႆႉ ၵူၼ်းဢၼ်မႃးႁဵတ်းၵေႃႈဝႃႈ ႁဝ်းမီးၶိင်ႇၸိူင်ႉၼႆဢႃႈၼႃႇ ဢၼ်ၼၼ်ႉႁဝ်းဢဝ်ပဵၼ်ၶိင်ႇၶူးလူၺ်ႈ ၸွမ်းလူင်ပိူင်ၵဝ်ႇပိူင်ယဝ်ႉ ဢဝ်ၼႃႇ တီႈၼႆႈၵေႃႈလႆႈ ဢၼ်ၼၼ်ႉၶိုဝ်း ၶႅပ်းပႃးၵၼ်ၶိုၼ်ႈယႂ်ႇလႆႈ ၽွမ်ႉလုၵ်ႈၸုမ်ႇသၢင်ႈဢဝ်ၼႆႉ ပေႃးဝႃႈၵႅပ်းတတ်းဝႃႈ ၵၢင်ၼႂ် 8 မူင်း ဝႃႈပဵၼ်ၵၢင်ၼႂ် 8 မူင်း မၼ်းလူဝ်ႇမီးၵေႃႉၼိုင်ႈၵေႃႉၵွၼ်ႇၼႃႇ မၼ်းလူဝ်ႇၽွမ်ႉၵၼ် ၽွမ်ႉၵၼ်လႆႈၵႃႈၼၼ်ႉ မၼ်းလူဝ်ႇပဵၼ်ၵၢၼ် ပေႃးတေဝႃႈ ၸိူင်ႉမူတ်း ၶိင်ႇမူတ်းၶၢဝ်း ဢၢႆႈၶၢဝ်းယၢမ်းၼႆႉ ပွၵ်ႈဝႃႈ ၶိုၼ်းၵၼ်ဝႆႉၼႆႉ လူင်းမႃးဝႆႉ 2 ၸူဝ်ႈမူင်းၼႆႉ ၵၢၼ်လူႉဝၼ်းလူႉယၢမ်း တေလႆႈလုၵ်ႉႁဵတ်း 10 မူင်းၼႆႉ လူတ်ႉ 12 လေႃႉ မႃးၽႅဝ်ဝႆႉ လူတ်ႉလဵၼ်ႉၵႂႃႇ ၶၢဝ်းယၢမ်း 2 ၸူဝ်ႈမူင်း ဢိူဝ်ႈ ၵမ်းၼႆႉ ဢၼ်ဝႃႈ ၽွမ်ႉႁဵတ်းၵိၼ်သၢင်ႈမႃးၼႆႉ မီးၵၢၼ်လွင်ႈလႂ်ၵေႃႈ ၽွမ်ႉၵၼ်ႁဵတ်းႁႂ်ႈၶိုၼ်ႈယႂ်ႇလႆႈ ပေႃးၽွမ်ႉၵၼ်ႁဵတ်းႁႂ်ႈၶိုၼ်ႈယႂ်ႇ မိူၼ်ၼင်ႇတၵႃႇပေႃႈၶဝ် ဢဝ်ၵၼ်မႃးႁဵတ်းၸုမ်းၸွမ်းၼႆႉၵွၼ်ႇၼႃႇ ၶဝ်ဝႃႈ တၢၼ်ႇၵၼ်မႃးယဝ်ႉ ၸႂ်ႉၵၼ်မႃးယဝ်ႉ ၵၢင်ၼႂ် 8 မူင်း ႁၢင်ႈဝႃႈၼၼ်ႉၵေႃႈ ပေႃးႁဵတ်းၵၼ် ႁဵတ်းၵၼ်ၵမ်းလဵဝ်ၼႆၵေႃႈ ၽႂ်ၵေႃႈ ဢေႈ ဢေႈ ယဝ်ႉ မိူဝ်းၵႂႃႇ ၽႂ်မႃးၼႆ မၼ်းၶႅမ်ႉၵၼ် ၼႆၵေႃႈ ဝႃႈလၢတ်ႈၵၼ်မႃး 8 မူင်းဝႃႈၼႆ ထိုင်မႃး 12 မူင်းၼႆၵေႃႈ ထိုင်မႃးၵေႃႈ ဢိူဝ်ႈ ဢၼ်ၼၼ်ႉ ၶဝ်တူၵ်းလူင်းယဝ်ႉ ၶိုၼ်ႈယႂ်ႇလႆႈ ၶိုၼ်ႈသၢင်ႈလႆႈ ပဵၼ်လွင်ႈယုပ်ႈယွမ်းလႄႈ ပဵၼ်လွင်ႈၶိုၼ်ႈယႂ်ႇ မၼ်းၼႆႉ လႆႈယုပ်ႈယွမ်းၼႃႇ ပေႃးလႆႈၼႆႉ ၵၢၼ်တၢင်ႇႁူႉၵွၼ်ႇတူၺ်းၼႃႇ ၵၢၼ်ၽုၵ်ႇတူဝ်ၶဝ်ၵေႃႈမီး ၵၢၼ်ၽုၵ်ႇၸုမ်းမီး ၵၢၼ်ၽုၵ်ႇၸုမ်းၼႆႉ ပဵၼ်လုၵ်ႈႁဵတ်း 8 မူင်းၼႆၵေႃႈ ပေႃး 8 မူင်းမႃး ၵေႃႈမၼ်းဢမ်ႇပဵၼ်လုၵ်ႈႁဵတ်းလႆႈ ယွၼ်ႉတူဝ်ဝႃႈ ႁဵတ်းဢႃႇယု 2 ၸူဝ်ႈမူင်း ယွၼ်ႉဝႃႈ 12 မူင်းၵေႃႈ ယွၼ်ႉ ပေႃးဝႃႈ 10 မူင်းမႃးၵေႃႈလႆႈ မိူဝ်ႈ ပေႃးႁဵတ်း 8 မူင်း ပေႃးဝႃႈ ၸွင်ႇၵၼ်လႆႈ 8 မူင်းလႄႈ ၵေႃႈမႃး ထိုင် 10 မူင်း ၵေႃႈမႃး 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 ယႃႉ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  ၵေႃႈမႃး ၵေႃႈမီးၼိုင်ႈလႄႈ ၵေႃႈလႆႈဝႃႈ ၵေႃႈပိူဝ်ႈၵၢၼ်ၽွမ်ႉႁဝ်း ဢၼ်ၽွမ်ႉၵိၼ်သၢင်ႈၵၼ် ၽွမ်ႉၵၼ်လုၵ်ႉႁဵတ်းၵၢၼ်ၼၼ်ႉ မၼ်းလဵၵ်ႉၵႄႇၵႂႃႇလႄႈ မၼ်းၵႄႇပႃးၵၼ်ၶိုၼ်ႈယႂ်ႇလႆႈ ၼႆ ၶွင်ၽြႃးၵေႃႈဝႃႈၼၼ်။ ၶွင်ၼၼ်ႉလႄႈ ၶေႃႈၼၼ်ႉၵေႃႈ မၼ်းပဵၼ်လွင်ႈတႃႇၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းတႄႉတႄႉ ဢမ်ႇၸၢင်ႈထုင်းမႂ်ႇ ၽြႃးပဵၼ်ၸဝ်ႈဝႃႈတီႈၼႆႈၼႆႉ ဢမ်ႇၸၢင်ႈထုင်းမႂ်ႇၼႆ ၶဝ်ပိၼ်ႇႁဵတ်းပၢင်းၸႂ်ဝႆႉ ပွၵ်ႈပွၵ်ႈ တီႈတႄႉမၼ်းထုင်းၵဝ်ႇၵေႃႈ ယႃႇပေႁႂ်ႈယႃႉ ထုင်းမႂ်ႇ ယႃႇပေၸၢင်ႈထႅင်ႈ ဝႃႈၸိူင်ႉၼၼ်။ ပိၺ်ႇၺႃႇတႃႇၼ ပိၺ်ႇၺႃႇတႃႇ ပိၺ်ႇၺႃႇတႃႇၼ သမုတ္တိၵၼ်ႇတိ ဢၼ်ပႆႇမၵ်းမၼ်ႈ ဢၼ်ပႆႇပဵၼ်သိင်ႇပဵၼ်ထုင်းၵေႃႈ ယႃႇပေသင်ႇႁႅၵ်ႈ၊ ဢၼ်ပဵၼ်သိင်ႇပဵၼ်ထုင်းယဝ်ႉၵေႃႈ ယႃႇပေႁဵတ်းႁႂ်ႈမၼ်းမီး ၵေႃႈယူႇႁႂ်ႈသိုပ်ႇပႂ်ႉပႃးၵႂႃႇႁႅၵ်ႈ။ ဢၼ်ပဵၼ်သိင်ႇပဵၼ်ထုင်းဢႃႈ မိူဝ်ႈဝႃႈသၢင်းၵျၢင်ႇၼၼ်ႉၼႃႇ ဢမ်ႇသၢင်ႈထုင်းမႃး ပဵၼ်ၶၢဝ်းယၢမ်းသၢင်းၵျၢင်ႇဢေႃႈ ၼႆၵေႃႈ လူဝ်ႇဢဝ်ၵၼ်မႃး ႁဵတ်းၸိူင်ႉႁိုဝ်ၵေႃႈႁဵတ်း ဝႃႈႁဵတ်းႁႂ်ႈပဵၼ်ၼႂ်းၶွင်ၶွပ်ႇပိူင် ၽြႃးတြႃးသင်ႇၶႃႇ ရတၼႃႇထမ်းၸဝ်ႈ ထိုင်ၶၢဝ်းမၼ်းမႃးၼႆ ၵူၼ်းၶဝ် ၵူၼ်းၶဝ် ၵူၼ်းၼုမ်ႇ ၵူၼ်းၼုမ်ႇၶဝ် မေႃဢွၼ်ၵၼ်ၼပ်ႉယမ်ၽြႃးပဵၼ်ၸဝ်ႈ တီႈၼိူဝ်လူၺ်ႈသၢင်းၵျၢင်ႇၼႆႉသေလႄႈ ယူႇၵွၼ်ႇႁဝ်းဢွၼ်ၵၼ်ႁူႉၸၵ်းၵျွင်းၽြႃးမႃးၵေႃႈ ၼမ်ၼႃႇယဝ်ႉ။ ထိုင်တီႈပၢၼ်လဵဝ် ၵေႃႈပဵၼ်ၵူၼ်းၶဝ်ၵေႃႈမီးယဝ်ႉ။ တီႈၼိူဝ်လူၺ်ႈသၢင်းၵျၢင်ႇၼႆႉသေ ၵူၼ်းႁဝ်းမေႃဢွၼ်မႃး ၶုပ်ႉၵႃႈလႆႈမုၼ်ႁၵ်ႉၽြႃးပဵၼ်ၸဝ်ႈ မႃးဢဝ်ၼမ်ႉတွင်းၽြႃးပဵၼ်ၸဝ်ႈၼၼ်ႉၵေႃႈ ၼမ်ၼႃႇယဝ်ႉ။ ၵွပ်ႈၼၼ်လႄႈ ႁဝ်းၵႅတ်ႇလႆႈလႆႈ တေလႆႈဢွၼ်ၵၼ်သိုပ်ႇၼပ်ႉယမ်ပႂ်ႉပႃးၵေႃႈ လႆႈပဵၼ်လွင်ႈသၢင်းၵျၢင်ႇ။ ၵွပ်ႈၼၼ်လႄႈ သၢင်းၵျၢင်ႇၼၼ်ႉ မၼ်းပဵၼ်ထုင်းၵဝ်ႇႁဝ်းဢႃႈ၊ ထုင်းၵဝ်ႇယႃႇႁႂ်ႈႁၢႆလၢႆးမႂ်ႇၵေႃႈ ႁႂ်ႈၶိုတ်းၸၢင်ႇၼႆ။ ထုင်းၵဝ်ႇႁဝ်းဢၼ်မီးဝႆႉၼၼ်ႉ ႁဝ်းယႃႉၵႃႈတႄႉၼႆ ႁဝ်းလူဝ်ႇလႆႈၶွပ်ႇပိူင်သႃႇသၼႃႇ တေလႆႈသိုပ်ႇႁဵတ်းဢၢင်ႈၵႂႃႇ။ ဢိင်ၼိူဝ်လူၺ်ႈသၢင်းၵျၢင်ႇၼႆႉသေ ႁႂ်ႈလုၵ်ႈဢွၼ်ႇႁဝ်းသမ်ႉ ပေႃးမေႃဢွၼ်ၵၼ်မႃး ၶုပ်ႉၵႃႈလႆႈၽြႃးပဵၼ်ၸဝ်ႈ မႃးမေႃတွင်းၽြႃး မႃးမေႃ ၼပ်ႉယမ်ၶုၼ်ႁၢင်ႈၽြႃးပဵၼ်ၸဝ်ႈၸိူဝ်းၼၼ်ႉၼႆႉ မၼ်းဢိင်ၼိူဝ်ၽႂ်လႃႇၼႆ ဢိင်ၼိူဝ်ပေႃႈထဝ်ႈမႄႈၵႄႇ ၼႂ်းဝၼ်းၼႂ်းၶိုၼ်း။ ႁဝ်းလွင်ႈတူၺ်းၵူၼ်းထဝ်ႈၵေႃႈ ၵမ်ႈၽွင်ႈၵေႃႈ ဢွၼ်မႃးတႄႉ ၵေႃႈဢွၼ်လုၵ်ႈဢွၼ်လၢၼ်မႃးတွင်းၽြႃး ၵမ်ႈၽွင်ႈၵေႃႈမႃး ၶိုၼ်းလုၵ်ႈဢွၼ်ၵႂႃႇဝႃႈ လုၵ်ႈဢွၼ်ၵႂႃႇဝႃႈ မၼ်းပဵၼ်ၵၢၼ်ပုၼ်ႈၽွၼ်း မၼ်းပဵၼ်ၵၢၼ်သုၼ်ႇတူဝ် ဢၼ်ၼႆႉၵေႃႈ မၼ်းလႆႈၼႆႉ ပေႃးဝႃႈၵၢၼ်ပုၼ်ႈၽွၼ်းၼႆႉ ပေႃးဝႃႈမႃးႁဵတ်းႁႂ်ႈၵေႃႉၵႂႃႇၵေႃႈ ယွၼ်ႉဝႃႈ ၵၢၼ်ၼႃႈၵၢၼ်ယွၼ်းၵၢၼ်သုၼ်ႇၼၼ်ႉလႄႈၵေႃႈ ၵၢၼ်ၼၼ်ႉမၼ်း ၼႂ်းၵၢၼ်သၢင်းၵျၢင်ႇၼႆႉလႄႈ မၼ်းလူဝ်ႇပဵၼ်လွင်ႈလဵဝ်ၼႆႉ လွင်ႈသွၼ်းၼမ်ႉသွၼ်းၽြႃးဝႃႈ ၶိုၼ်ႈၵၢၼ်ၶိုၼ်ႈၵျွင်းဝႃႈ ၶိုၼ်ႈသူးဝႃႈ ၼေႃႈ ၸိူဝ်းၼၼ်ႉ ၵူၼ်းထဝ်ႈလူဝ်ႇမေႃၵိုတ်းၸၢႆးၵူၼ်းၼုမ်ႇ ၵူၼ်းထဝ်ႈႁဝ်း ထဝ်ႈဝၢၼ်ႈထဝ်ႈၼႃးၶဝ် လူဝ်ႇမႃးဢဝ်ႁဵတ်းၵႄႇႁဵတ်းၵဝ်ႉ လွင်ႈတီႈၵၢၼ်တီႈၵျွင်းႁေ တူင်ႉတူင်ႉၼိုင်ၼိုင် ဢၼ်ၼၼ်ႉလူဝ်ႇႁဵတ်းၸိူင်ႉၼႆ ဢၼ်ၼၼ်ႉလူဝ်ႇႁဵတ်းၸိူင်ႉၼၼ်ၼႆ လူဝ်ႇမႃးဢဝ်ၼႆႁဵတ်းပႃးႁၢင်ႈၵေႃႈ ဝႃႈမၼ်းလူဝ်ႇၶႅၼ်းယႂ်ႇ ဢၼ်ၼၼ်ႉၵေႃႈ တူၺ်းဢဝ်လုၵ်ႈဢွၼ်ႇႁဵတ်းလႃႈ လၢႆလုၵ်ႈဢွၼ်ႇၵေႃႈ ႁူႉၸႂ်ၵၼ်ၼႃႇ ၵေႃႈယင်းဢမ်ႇၸႂ်ႈဝႃႈ ဢၼ်ၼၼ်ႉ ဢၼ်ၼၼ်ႉ လူဝ်ႇႁဵတ်းလႆႈ ႁဵတ်းၶွင်ၽိတ်းၶွင်ၽၢင် ၽိတ်းပၵ်းၽိတ်းႁူဝ် ၶႂ်ႈဝႃႈၵၼ်မႃး ႁဝ်းလွင်ႈတူၺ်း မိူဝ်ႈၶၢဝ်းႁၢမ်တူၼ်ႈ လႆႈဝၢင်းၵျွင်းၼႆႉၵေႃႈ ၽိင်ႈပိူင် ပိူၼ်ႈႁၢမ်တူၼ်ႈၼႆႉ ၵူၼ်းမီးၽိင်ႈမီးပိူင် မီးထုင်းတႄႉတႄႉ ႁဝ်းၼႆႉ ၵုမ်ႇယွၵ်ႇၵုမ်ႇသင်ဝႆႉၵွၼ်ႇၼႆႉ ႁဝ်းယုပ်ႈယွမ်းၵၼ်ၼႆႉ ႁဝ်းဢဝ်ပႆႁၼ်တႄႉၵၼ် ဢၼ်ၼႆႉ ပေႃးသမ်ႉဢွၼ်ၵၼ်မႄးၵေႃႈၼႆ ပဵၼ် မၼ်းလၢၵ်ႇလၢႆးၵၼ် ႁဝ်းၸင်ႇပဵၼ်ၵူၼ်းၵွၼ်ႇ ဢဝ်ပဵၼ်ၵူၼ်းၽိင်ႈလူႉ ထုင်းလူႉ ၸိူဝ်ႉၸၢတ်ႈလူႉ ၶိူဝ်းလူႉ ဝၢၼ်ႈလူႉ မိူင်းလူႉ မူတ်းမူတ်းလႄႈၼၼ်ႉ တွၼ်ႈၼၼ်ႉလႄႈ တွၼ်ႈဢၼ်ယူႇၼႂ်း ပဵၼ်ပေႃႈထဝ်ႈမႄႈဢေႇမႃး ဢွၼ်ႁူဝ်ၼၼ်ႉၼၼ်ႉၵေႃႈ ပေႃးထိုင် ထိုင်ၶၢဝ်းမႃး ၵူၼ်းထဝ်ႈၶဝ် တေလႆႈဝႆႉၸႂ်ယႂ်ႇၸႂ်ယၢဝ်း 360 ဝၼ်း ပဵၼ် 1 ပီ 1 ပီ ၼိုင်ႈၵေႃႈ ၼႆၵေႃႈ ႁႂ်ႈလႆႈၸႂ်ယႂ်ႇၸႂ်ယၢဝ်းသေ ဢွၼ်လုၵ်ႈဢွၼ်ႁဝ်းၶဝ် လႆႈသၢင်ႈႁၢင်ႈၵွင်ၵႂႃႇ။ ပေႃးပဵၼ်ၼၼ်ၵွၼ်ႇ လုၵ်ႈဢွၼ်ႁဝ်းၶဝ် လႆႈသၢင်ႈမေႃယၢင်ႈ ၸွမ်းတီႈတွၵ်ႇသုင်းမွၼ်ႁဝ်းလႄႈ ဢၼ်လႂ်ထုၵ်ႇၵေႃႈ ၸၢင်ႈမေႃတွင်းႁေ ဢၼ်လႂ်ၽိတ်းၵေႃႈ ၸၢင်ႈမေႃငိူင်ႉ ပဵၼ်ၵႂႃႇၸိူင်ႉၼၼ်။ ပေႃးဢမ်ႇႁဵတ်းၼၼ်လႄႈ ႁဝ်းတေဝႃႈ ယင်းၵေႃႈ သုမ်းလုၵ်ႈဢွၼ်ႇၶဝ် ဝႃႈၼႆလႄႈ ပေႃးၼႆ ၵၼ်မူတ်းလႄႈ ဝႃႈၵၼ်မူတ်းလႄႈ ႁဝ်းၵေႃႈ ၼၼ်ႉ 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 ၵွပ်ႈၼၼ်လႄႈ ၸူဝ်ႈပႆႇတူၵ်းလိုၼ်းၼႆႉ ႁဝ်းယႃႇပေလႅၵ်ႈလိုၼ်းလၢင်ႉလိုၼ်းတူဝ်၊ ႁဝ်းလူဝ်ႇဢွၼ်ၵၼ်ၶိုၼ်းမေႃ ၶိုၼ်းမေႃမူၼ်ႉမႄး ႁႂ်ႈၶိင်ႇႁႂ်ႈၶူဝ်း ၶႅမ်ႉၶႅမ်ႉၸႅတ်ႈၸႅတ်ႈ ၶိင်ႇၵုမ်း ၸိူဝ်ႉၸၢတ်ႈပီႈၼွင်ႉတႆးၵေႃႈ မၼ်းဢိင်ၼိူဝ်သႃႇသၼႃႇ ၶိင်ႇၵုမ်းသႃႇသၼႃႇ ဢိင်ၼိူဝ်ၸိူဝ်ႉၸၢတ်ႈပီႈၼွင်ႉတႆးႁဝ်း ၼႂ်းၼႃႈတီႈတွၼ်ႈၼႆႉလႄႈ ၵွပ်ႈၼၼ်လႄႈ ၼႂ်းၼႃႈတီႈတွၼ်ႈၼႆႉ ၼႂ်းဢိူင်ႇဝၢၼ်ႈဝႃႉၼႆႉ ႁဝ်းဢိူင်ႇၵဝ်ႇဢိူင်ႇငဝ်ႈၵူၺ်းယဝ်ႉ ႁဝ်းလူဝ်ႇဢွၼ်ၵၼ်ႁဵတ်းသၢင်ႈႁၢင်ႈသွင်ယဝ်ႉ ဢၼ်ဝႃႈၼႆႉ ႁႂ်ႈပေႃႈထဝ်ႈမႄႈၵႄႇႁဝ်းၶဝ် ဢွၼ်ၵၼ်ပွင်ႇၸႂ်သေ ထိုင်ၶိင်ႇထိုင်ၶၢဝ်းမၼ်းမႃးၵေႃႈ ၶၢဝ်းတၢင်းၵႅၼ်ႇၼႃႇ ၶၢဝ်းတၢင်းၵႅၼ်ႇ ၶၢဝ်းလိူၼ် 6 ၼႃႇ လိူၼ် 6 ၶၢဝ်းလိူၼ် 8 ၼႃႇ လိူၼ် 8 ၶၢဝ်းလိူၼ် 10 ၼႃႇ လိူၼ် 10 ၶၢဝ်းလိူၼ် 11 ၵေႃႈၼႃႇ ၶၢဝ်းလိူၼ် 11 လႄႈ ႁႂ်ႈၶိူဝ်းပဵၼ်ၵဝ်ႉပဵၼ်ငဝ်ႈ ပဵၼ်ၵႄႇပဵၼ်ၵဝ်ႉ ၵေႃႈၼၼ်ႉ မႃးဢွၼ်ႁူဝ်ၼၢင်းၼႃႈ ၵေႃႈလႆႈႁဵတ်းသၢင်ႈႁၢင်ႈၵွင်ၵႂႃႇ ပေႃးၼၼ်ၵေႃႈ မၼ်းၵေႃႈလႆႈၸႂ်ႉယႂ်ႇ ပေႃးၼၼ်လႄႈ တီႈသင်ၵေႃႈ ဢီးသင် လုၵ်ႈဢွၼ်ႇၵၼ်မူတ်းမူတ်း ပေႃးၼႆ လုၵ်ႈဢွၼ်ႇၵေႃႈ ပေႃးႁူႉၶိင်ႇၵၼ်ၼႃႇ ဢွၼ်ႇၵၼ် တေဝႃႈဝႃႈလႄႈ ဢၼ်လႂ်ႁဵတ်း ဢၼ်လႂ်ၵေႃႈ ႁူႉႁဵတ်း ၸရိူၼ်းၸရႃး ၵူႈဢၼ်ၵူႈမဵဝ်း ၵႂႃႇ ပေႃးၼႆ မၼ်းတေၶႅမ်ႉလႄႈ ၸႃႉႁဝ်းၵေႃႈ ၼၼ်ႉလႄႈ ဢၼ်ၸွမ်းမီးမႃးၼၼ်ႉၵေႃႈ ႁဝ်းယႃႇပေႁႂ်ႈမၼ်းမီးလႄႈ ဢၼ်မီးဝႆႉၼၼ်ႉၵေႃႈ ၼၼ်ႉမၼ်းတေႁူမ်ႇႁၢႆ ပိၺ်ႇၺၢတ်ႈၸမ်ႇၼႃႉ ပိၺ်ႇၺၢတ်ႈလိင်ႇလိၵ်ႈ ပိၺ်ႇၺၢတ်ႈၸမ်ႇၼႃႉ သမုတ်ႉတိၵၼ်ႇလိၵ်ႈ ဢမ်ႇပႅတ်ႈၽုင်းၵဝ်ႇ ဢမ်ႇပဝ်ႇၽုင်းမႂ်ႇ ၸိူင်ႉၼင်ႇဝႃႈၼႆၼႃႇ ဢဝ်လုၵ်ႈဢွၼ်ႇၵၼ် ၸိူဝ်းၵူၼ်းထဝ်ႈၵူၼ်းၵႄႇ ၸိူဝ်းၵူၼ်းထဝ်ႈၵူၼ်းၵႄႇ လူဝ်ႇဢွၼ်ၵၼ်ပွင်ႇၸႂ်သေ လွင်ႈပိူင်ဢၼ်ၼႆႉၵေႃႈ လႆႈပဵၼ်ဢပရိႁႃႇရိယ ပဵၼ်လွင်ႈဢၼ်ယုပ်ႈယွမ်း ၼႂ်းၶေႃႈၼႆႉလႄႈ တၵႃႇၵွင်ႇၼႆႉၵေႃႈ မေႃဢၼ်ၵၼ်ၸွမ်းသဵၼ်ႈတၢင်း လွင်ႈဢၼ်ယုပ်ႈယွမ်း ၽြႃးပဵၼ်ၸဝ်ႈ ပေႃးဝႃႈၼၼ် တေလႆႈၸွမ်းတီႈၸွမ်းထုင်း ႁဵတ်းသၢင်ႈႁၢင်ႈၶွင် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ ၼၼ်ႉမၢႆၶၢတ်ႈတၢင်း ဢမ်ႇၸၢင်ႈထုင်းမႃး ထူးယႂ်ႇၼၵ်းယမ်မႃး လႄႈ ၸိူဝ်းပဵၼ်ၵူၼ်း ၸိူဝ်းၵူၼ်းယေးၵေႃႈ ၸႃႉဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈယႂ်ႇၵူၼ်းလူင်ဝႃႈၼၼ်ႉ မၢင်မဵဝ်းၵေႃႈ မီးၵုၼဝုတ်ႉထိ ၵုင်ႇယႂ်ႇ မၢင်မဵဝ်းၵေႃႈ မီးဝေႇယႃႇဝုတ်ႉထိ ဢၼ်ယႂ်ႇယႂ်ႇ ၶႅၼ်းပၢၼ်ယႂ်ႇ ၸိူဝ်းၼၼ်ႉ ႁဝ်းလူဝ်ႇမီးတၢင်းၼပ်ႉယမ်ၵၼ် ၸိူဝ်းပဵၼ်ပေႃႈထဝ်ႈမႄႈၵႄႇၼႆႉၵေႃႈ ၼင်ႇႁိုဝ် ႁႂ်ႈပိူၼ်ႈပေႃးၼပ်ႉယမ်ႁဝ်းၼၼ်ႉၵေႃႈ ႁဝ်းၸင်ႇလူဝ်ႇမေႃယူႇလူၺ်ႈၵုင်ႇၸရေႇသုၶ ၽူႈယႂ်ႇၵူၼ်းလူင်ၼႆႉ လႄႈ ၸိူဝ်းထိုင်လုၵ်ႈဢွၼ်ႇ ႁဵတ်းၼၼ်ၼႆလႄႈ ၸႂ်ႉၶိင်ႇၸႂ်ႉထူင် ၸႂ်ႉၸိူဝ်ႉၸႂ်ႉၸၢတ်ႈ ၸႂ်ႉဝၢၼ်ႈၸႂ်ႉမိူင်းၵႂႃႇ မၼ်းဢမ်ႇၶႅမ်ႉယႂ်ႇ ၽူႈယႂ်ႇၼပ်ႉယမ် လႄႈ ထႅင်ႈၶေႃႈၼိုင်ႈမႃး တီႈဢၼ်တၼ်ႇႁႃႇ တၼ်ႇႁႃႇယႃႇၸႃႉ ဢၼ်မီးတီႈတူဝ်တီႈႁၢင်ႈၵေႃႈ ၶွင်ၼႆႉ ဢၼ်မီးတီႈမူၵ်ႇၵေႃႈ ၶွင်ၼၼ်ႉၵေႃႈ ပေႃးတီႈဢၼ်မၼ်းလႆႈၼႃႇ ဢႃႇလႃႇၼႆႉၵေႃႈ ၶႂ်ႈမူၼ်ႈသိူဝ်းလူၺ်ႈၵၢၼ်ၵႃႇမၵုင်ႇဢႃႇယု တီႈဝႃႈၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်လွင်ႈၶိုၼ်ႈယႂ်ႇလႆႈ ၼႆ ၽြႃးပဵၼ်ၸဝ်ႈလႆႈဝႃႈၸိူင်ႉၼၼ်။ ၵွပ်ႈၼၼ်လႄႈ လွင်ႈတီႈဢၼ်တၼ်ႇႁႃႇယႃႇၸႃႉ လွင်ႈတီႈတူဝ်တီႈႁၢင်ႈႁဝ်းၵေႃႈ တီႈမူၵ်ႇၸႂ်ၵေႃႈ ၶွင်ၼၼ်ႉၵေႃႈ ယႃႇပေႁႂ်ႈမီးလွင်ႈယုပ်ႈယွမ်း ႁႂ်ႈမေႃဢွၼ်ၵၼ် တီႈဢၼ်တၼ်ႇႁႃႇယႃႇၸႃႉ တီႈတူဝ်တီႈႁၢင်ႈလႄႈ ႁႃလွင်ႈၶိုၼ်ႈယႂ်ႇမႂ်ႇသုင် ၵူႈၸႃႉၸဝ်ႈမိူင်းလႄႈ ၸဝ်ႈမိူင်း ၸဝ်ႈသိူဝ်မိူင်း မိူၼ်ၼင်ႇၶီပႂ်ႉဝၢၼ်ႈပႂ်ႉမိူင်း ၸဝ်ႈသိူဝ်မိူင်းလူင် တီႈၼၼ်ႈတီႈၼႆႈ ဝႃႈၼၼ်ၵေႃႈ မၼ်းပဵၼ်တီႈဢၼ်ႁဝ်းၼပ်ႉယမ်မႃး ၶိုၵ်ႉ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 မႃး ပဵၼ်လႆႈပဵၼ်လီ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ သွၼ်ႁဝ်းဝႆႉ။ ၵွပ်ႈၼၼ်လႄႈ တွၼ်ႈၼၼ်ႉၵေႃႈ ႁဝ်းလူဝ်ႇမေႃဢွၼ်ၵၼ် ပူႇၸေႃႇၸဝ်ႈမိူင်း ၸဝ်ႈဢၼ်ၸဝ်ႈမိူင်းႁဝ်း လူဝ်ႇမေႃဢွၼ်ၵၼ် ၼပ်ႉယမ် ၵုင်ႇလီ ၼပ်ႉယမ်ၶၢဝ်းလႂ် လိူၼ်လႂ် ၼင်ႇလိူၼ်ၼၼ်ႉ ဝၼ်းၼၼ်ႉ ဝၼ်းၼၼ်ႉ ၸဵတ်းဝႃႈ ၵုသူဝ်ႇၼႆႉၵေႃႈ ၵိူတ်ႇၵႂႃႇပႃးၼၼ်ႉ ဝၼ်းၼၼ်ႉၵေႃႈ ပဵၼ်တွၼ်ႈၵၢၼ်ၼပ်ႉယမ်ၸဝ်ႈမိူင်းယဝ်ႉ။ လႄႈ ၸဝ်ႈသိၼ်ႁိူင်းႁၵ်ႉ ၽေးၸပ်းၽေးသင်ၼႆႉ ၸဝ်ႈသိၼ်ႁိူင်းႁၵ်ႉၼႆႉ ၸဝ်ႈဢၼ်မီးမုၼ်မီးၵုၼ်မီးၵၢမ်ႇ ၸဝ်ႈဢၼ်ပႃႇရမီႇယႂ်ႇၵၢမ်ႇယႂ်ႇ မီးတၢင်းႁူႉၼမ်တၢင်းႁၼ်ၵႂၢင်ႈ ၸိူဝ်းၼၼ်ႉႁႃႉ လႄႈသင် ၸိူဝ်းဢၼ်မီးၸရိတလီ ၸိူဝ်းၼၼ်ႉလႄႈသင်လႄႈ ၸိူဝ်းဢၼ်မီးသိၼ်သီႇလ သမႃႇထိ ပိၺ်ႇၺႃႇ ၶဝ်ၸဝ်ႈၸိူဝ်းၼၼ်ႉလႄႈ ပေႃးပႆႇမႃးႁွတ်ႈမႃးထိုင်ၼႂ်းဝၢၼ်ႈႁဝ်းမိူင်းႁဝ်းၼၼ်ႉလႄႈၵေႃႈ ၼင်ႇႁိုဝ်တေႁွတ်ႈတေထိုင်ၼၼ်ႉ လူဝ်ႇဢွၼ်ၵၼ်ၽိတ်ႈၽိတ်ႈပၢင်းပၢင်း ပေႃးဝႃႈ ႁွတ်ႈၼၼ်ႉလႄႈၵေႃႈ ၼင်ႇႁိုဝ်ၶဝ်ၸဝ်ႈတေလႆႈယူႇၼၼ်ႉ ၵပ်းသႃႇၽႃႇၼၼ်ႉလႄႈၵေႃႈ ႁဝ်းလူဝ်ႇလုမ်းလႃးၸႂ်ထိုင် ၸိူဝ်းၵေႃႈ လူဝ်ႇလုမ်းလႃးၸႂ်ထိုင် ၼႆၵေႃႈ ၽြႃးပဵၼ်ၸဝ်ႈဝႃႈတီႈၼၼ်ႈ။ ၵွပ်ႈၼၼ်လႄႈ ပေႃးလုမ်းလႃးၼင်ႇၼၼ်ၼၼ်ႉ ပေႃးၽိတ်ႈပၢင်းမႃးၼင်ႇၼၼ်ၼၼ်ႉ သမ်ႉတေပဵၼ်သင်လႃႇ။ မူတ်းၸဝ်ႈမုၼ်ၸဝ်ႈသိၼ်ဝႃႈၼႆ ၶဝ်ၸဝ်ႈမီးသီႇလ သမႃႇထိ ပိၺ်ႇၺႃႇ မီးမဵတ်ႉတႃႇ ၵရုၼႃႇ ၵပ်းသူသၽႃႇၶဝ်ဢႃႈ။ ပေႃးဝႃႈ ၸဝ်ႈဢၼ်မီးမုၼ်မီးၵၢမ်ႇ ၸဝ်ႈမဵတ်ႉတႃႇ ၵရုၼႃႇ ၸိူဝ်းၼၼ်ႉမႃး ပေႃးၼႆၵေႃႈ ၵူၼ်းတင်းလၢႆၵေႃႈ ယဵၼ်ငႄႈၵူၼ်းဢွၼ်ႇ လၵ်းလႅမ်မႃး ငႄႈၵူၼ်းမႃး။ ပေႃးဝႃႈ ၵူၼ်းႁၢႆႉၵူၼ်းလိူင်ႇ ၶႅဝ်မႃးၼႆၵေႃႈ လုၵ်ႈဢွၼ်ႇလႆႈယိူင်ႈၵႂၢမ်းၶဝ် တေလႆႈသၢင်ႈဢွၼ်ၵၼ် ပဵၼ်ၵူၼ်းႁၢႆႉၵူၼ်းလိူင်ႇ ၵႂႃႇပဵၼ်တင်းဝၢၼ်ႈတင်းမိူင်း။ ၵွပ်ႈၼၼ်လႄႈ ပေႃးဝႃႈ ၵူၼ်းႁၢႆႉၵူၼ်းလိူင်ႇ ၶႅဝ်မႃးၼႆလႄႈ သမ်ႉႁပ်ႉႁပ်ႉတွၼ်ႈတွၼ်ႈ ၵေႃႈၼႆလႄႈ ၸိူဝ်း တွၼ်ႈၼၼ်ႉ ၵူၼ်းႁၢႆႉၵူၼ်းလိူင်ႇ ၸိူဝ်းၼၼ်ႉ ပေႃးမၼ်းမီးၼႆၵေႃႈ ၼင်ႇႁိုဝ်လႄႈ ပဵၼ်မႃးၶႅဝ်ဝၢၼ်ႈႁဝ်းမိူင်းႁဝ်းမီးယူႇ ၶႅဝ်မႃးၼႆၵေႃႈ ၼင်ႇႁိုဝ် သမ်ႉဝႃႈ ပဵၼ်မႃးယၢမ်းမႃးၵဝ်းလႄႈ ၼၼ်ႉလႄႈ ဝၢင်းၵၼ်ၵႅပ်ႈၸၢင်ႈ ယဝ်ႉၵေႃႈ မၼ်းပဵၼ်ၸဝ်ႈဢၼ်မီးၵၢမ်ႇမီးမုၼ်ၶဝ် မီးသီႇလ သမႃႇထိ ပိၺ်ႇၺႃႇၶဝ် ၸိူဝ်းၼၼ်ႉလႄႈ ပေႃးဝႃႈမႃးၼႆၵေႃႈ ယွၼ်ႉၶဝ်ၸဝ်ႈၸၢင်ႈမႃး သင်ႇသွၼ် ၵွင်ႉဢွၼ်ႇသွၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်း လၵ်းလႅမ် ၸႅမ်ႈတႃႇ ပေႃးဝႃႈ ၵူၼ်းမိူင်းလၵ်းလႅမ် ယဵၼ်ယဵၼ်ၼႆၵေႃႈ ဝၢၼ်ႈမိူင်းၸိုၼ်ႈသႃႇၵတ်းယဵၼ်၊ ပေႃးဝႃႈ ၸိုၼ်ႈသႃႇၵတ်းယဵၼ်ၼႆၵေႃႈ ႁႃၵိၼ်ႁဵတ်းၵိၼ် လဵင်ႉတွင်ႉလဵင်ႉၼႆၵေႃႈ မၼ်းငၢႆႈၼႆ မၼ်းမီးလွင်ႈၵွင်ႉၵၢႆႇၵၼ်ၸိူင်ႉၼၼ်။ ၵွပ်ႈၼၼ်လႄႈ ၸဝ်ႈၶိင်ႇမိူင်းၶဝ် ၸဝ်ႈမီးမုၼ်မီးသိၼ်ၶဝ် ၸဝ်ႈၸိူဝ်းၼၼ်ႉ ဢမ်ႇၶႂ်ႈၼၼ်ႉ တေၶႂ်ႈၼၼ်ႉ ဢွၼ်ၵၼ်မေႃၽိတ်ႈတႃး ပေႃးဝႃႈ ပၢင်ႇယဝ်ႉၵႂႃႇယဝ်ႉၼႆၵေႃႈ မေႃဢွၼ်ၵၼ်လုမ်းလႃး ၶဝ်ၸဝ်ႈၵေႃႈ လႆႈယူႇပၢၼ်ၶၢင်းသႃႇၵႂႃႇ မီးၸိူင်ႉၼၼ်ၼႆႉ။ ပေႃးႁဵတ်းၸိူင်ႉၼၼ်ၼႆ ယၢပ်ႇလမ်ၼႆ ၽြႃးၶဝ်ၵေႃႈဝႃႈ ဢေႃႈ ၼၼ်လႄႈ ၸပ်းၵၢၼ်လူၺ်ႈ လဝ်ႈသၢင်းၵျၢင်ႇ မိူဝ်ႈလိူၼ် 5 ၼႆႉသေ ယွၼ်းသင်ႇလၢတ်ႈၵၼ် ဢၢႆႈသၢဝ်ၶဝ် ဢၽိ ဢပရိႁႃၼိယ ၸဵတ်းတူၼ်ၸဵတ်းပႃးၼႃႇ မိူၼ်ၼင်ႇၶိင်း ၽူႈဢၼ်ၸပ်းၵၢၼ်လူၺ်ႈ ၶၢဝ်းတၢင်းၵျၢင်ႇၵေႃႈ ႁဝ်းဢွၼ်ၵၼ်ႁဵတ်းယဝ်ႉ ႁဵတ်းယဝ်ႉ ၼင်ႇႁိုဝ်ၵေႃႈ ပေႃးတေႁူႉထိုင်လွင်ႈမၼ်း မၼ်းလိုၵ်ႉလိုၵ်ႉလမ်လမ်ၼၼ်ႉၵေႃႈ ႁႂ်ႈမေႃဢွၼ်ၵၼ်ၶတ်းၸႂ်လဵၼ်ႈႁဵတ်း။ ပေႃးထိုင်ၶၢဝ်းလိူၼ် 3 မႃး ႁႂ်ႈဢွၼ်ၵၼ်ၵေႃႇလူၼၼ်ႉၵေႃႈ ႁႂ်ႈမေႃဢွၼ်ၵၼ်ၵေႃႇလူၼၼ်ႉၵေႃႈ ႁႂ်ႈမေႃႁူႉထိုင်ပိုၼ်းမၼ်း လိုၵ်ႉလိုၵ်ႉလမ်လမ် ပွင်ႇၸႂ်ထိုင်လီလီငၢမ်းငၢမ်း တေလႆႈႁဵတ်းပၢင်ႁၢင်ႈပွင်ၼႆလႄႈ ႁဝ်းဢမ်ႇယုပ်ႈယွမ်းလႆႈ ႁဝ်းပဵၼ်ၼႂ်းၸႂ် ဢပရိႁႃၼိယၼႃႇ။ ႁႂ်ႈမေႃဢွၼ်ၵၼ်ပွင်ႇၸႂ်ၸိူင်ႉၼႆ တေလႆႈႁၼ်ၸႂ်ၵႂႃႇပွင်ႇၼႆဝႃႈ ၶွင်တင်းမူတ်းတင်းသဵင်ႈ မေႃဢွၼ်ၵၼ် ပႂ်ႉထိင်ႈပႂ်ႉထုင်း သၢင်ႈထိင်ႈသၢင်ႈထုင်း ၽၢၵ်ႇႁူမ်ထိင်ႈထုင်းႁဝ်း တေလႆႈမေႃ ပိူဝ်ႈပဵၼ်ၵွင်ၶွင်ၼႆႉ ၵဵဝ်ႇၼႆႉၵေႃႈ ႁႂ်ႈမေႃဢွၼ် ဢဝ်လုၵ်ႈလၢင်းလၢၼ်ႁိၼ်လွၼ်ႁဝ်းၸိူဝ်းၼၼ်ႉ ၼပ်ႉယမ်ထိင်ႈ ၼပ်ႉယမ်ထုင်းႁဝ်း ၼပ်ႉယမ်ၽႃႇသႃႇသႃႇသၼႃႇႁဝ်း တေလႆႈဢွၼ်ၵၼ်သၢင်ႈထႃႇၼ ၸႃႉပႃႇပႃႇ ၼိုင်ႈသိပ်းတူၼ်သိပ်းပႃး တေလႆႈၵႂႃႇၼိုင်ႈသိပ်းတူၼ် ၽူႈပဵၼ်ၵၼ် တေဢွၼ်ထိုင်မိူင်းၶမ်းမႃႇၼိပ်ႉပၢၼ်ႇ ၵႃႈလဵဝ်ၵၼ်ဝႆႉ ၸိူဝ်းၶႂ်ႈႁႂ်ႈမၼ်း ၶႃႈၸၢင်ႈလူၺ်ႈၶႃႈ။